မႂ်ႇသုင် ပီႈၼွင်ႉ ၽူႈပၼ်ႁႅင်းၶဝ် ၼႂ်းယၢမ်းၵၢင်ၼႂ်ၸဝ်ႉၶႃႈၼေႃႈ။ ၼႂ်းဝၼ်းမိူဝ်ႈၼႆႉၵေႃႈ တူၵ်းမႅၼ်ႈယူႇ ဝၼ်းထီႉ 28 လိူၼ်ထူၼ်ႈ 6 ပီ 2025 ႁဝ်းၶႃႈမႃးႁူပ်ႉထူပ်းၺႃးၵၼ်ၼႆၶႃႈၼေႃႈ။ ပီႈၼွင်ႉၶဝ် လၢႆၵေႃႉလၢႆၸဝ်ႈၵေႃႈ တိုၵ်ႉမႅၼ်ႈၽွင်းၶဝ်ႈႁဵတ်းၵၢၼ် သၢင်ႈၸၢတ်ႈပၢၼ်ၶိုၼ်ႈယႂ်ႇ ႁင်းၽႂ်မၼ်းၼႆ။ ၵူၺ်းၵႃႈ ၶႃႈသမ်ႉမီးၶၢဝ်းယၢမ်းတၼ်းၼႆ မႃးႁူပ်ႉထူပ်းၺႃးၵၼ်ၼႆၶႃႈၼေႃႈ။ ဝၼ်းမိူဝ်ႈၼႆႉတႄႉၵေႃႈ ႁဝ်းၶႃႈမႃးလဵပ်ႈႁဵၼ်းလႄႈ ထတ်းသၢင်တူၺ်း ငဝ်းလၢႆးၵၢၼ်မိူင်း ၼႂ်းမိူင်းႁဝ်းၶႃႈ တေယဝ်ႉလူင်းလူၺ်ႈလွင်ႈၸိူင်ႉႁိုဝ် ဢၼ်လႆႈပဵၼ်ပၢင်တိုၵ်းပၢင်ယိုဝ်းၵၼ်မႃးၵေႃႈ ၼပ်ႉပဵၼ် 50-60 ပီ၊ ဢၼ်လႆႈႁိမ်ဝၢၼ်ႈႁိမ်ဝဵင်းၵၼ်မႃး ႁိမ်ဝၢၼ်ႈႁိမ်မိူင်းၵၼ်မႃးၵေႃႈ ပီၵေႃႈယၢဝ်း ၶၢဝ်းၵေႃႈႁိုင်။ ဢၼ်ႁဝ်းၶႃႈၵူၼ်းမိူင်းလႆႈႁၼ်တႄႉ မီးလွင်ႈလူႉသုမ်းၵူႈၽၢႆႇ၊ ဢၼ်လႆႈၵိၼ်လႆႈၼုင်ႈ ဢၼ်လႆႈၵျေႃႇလႆႈသိူဝ်း လႆႈပဵၼ်ၸဝ်ႈပဵၼ်ၶုၼ် မီးဢမ်ႇပူၼ်ႉၵူၼ်းလၢႆၵေႃႉ။ ၵူၺ်းၵႃႈ ၵူၼ်းၼပ်ႉမိုၼ်ႇၼပ်ႉသႅၼ်ၼပ်ႉလၢၼ်ႉ လႆႈဢွၼ်ၵၼ်ပၢႆႈႁၢမ်းတီႈယူႇတၼ်းသဝ်း ပၢႆႈပိုင်ႈႁူမ်ႈပိုင်ႈၽွႆးဝၢၼ်ႈမိူင်းပိူၼ်ႈ။ ဢၼ်ယူႇၼႂ်းမိူင်းႁဝ်းၵေႃႈ ပဵၼ်ၶႃႈလိပ်းၵႂႃႇၵေႃႈ မီးတင်းၼမ်။ ယွၼ်ႉပိူဝ်ႈၸိူင်ႉၼၼ်သေလႄႈ မၼ်းသမ်ႉတေယဝ်ႉလူင်းလူၺ်ႈလွင်ႈၸိူင်ႉႁိုဝ်၊ တေႁဵတ်းႁိုဝ်သေလႄႈ လီၵၼ်မႃးၶိုၼ်း၊ တေႁဵတ်းႁိုဝ်သေလႄႈ ႁူမ်ႈႁႅင်းၵၼ် ၵႅတ်ႇၶႄၽႅၼ်ႇလိၼ်ဝၢၼ်ႈမိူင်း တီႈယူႇတၼ်းသဝ်းႁဝ်းၶႃႈၼႆႉ ႁဝ်းၶႃႈမႃးလဵပ်ႈႁဵၼ်းတူၺ်းၶႃႈၼေႃႈ။ ၵမ်းၼႆႉ ႁဝ်းၶႃႈမႃးတူၺ်းဝႃႈ သိုၵ်းမၢၼ်ႈၼၼ်ႉ မၼ်းမိပ်ႇၵူၼ်းမိူင်းၵူႈၽၢႆႇ၊ ဢမ်ႇဝႃႈၵူၼ်းဢၼ်ဢွၵ်ႇၵႂႃႇၼွၵ်ႈမိူင်းၵေႃႈယဝ်ႉ၊ ဢၼ်တိုၵ်ႉယူႇၼႂ်းမိူင်းၵေႃႈယဝ်ႉ၊ တွၼ်ႈတႃႇဢႃႇၼႃႇသိုၵ်းမၢၼ်ႈ တေမၼ်ႈၵိုမ်းၼၼ်ႉၼႆ သိုၵ်းမၢၼ်ႈမၢင်ႇၵူႈလၢႆး။ ပိူၼ်ႈၶႂ်ႈပဵၼ်သင်ပဵၼ်၊ ပေႃးၵူၼ်းၼႂ်းႁိူၼ်းလႆႈၵတ်းယဵၼ်ၵေႃႈ ပေႃးယဝ်ႉ။ ဢၼ်ၼႆႉပဵၼ်လွၵ်းလၢႆးႁဵတ်းသၢင်ႈ လွၵ်းလၢႆးၵၢၼ်တေႃႇသူႈၶွင်သိုၵ်းမၢၼ်ႈ။ ၵမ်းၼႆႉ မိၼ်းဢွင်ႇလႅင်ႇၶဝ်ၼႆႉၼႆ ၶဝ်ဢွၵ်ႇမႃးပိုၼ်ၽၢဝ်ႇ မိူဝ်ႈဝၼ်းထီႉ 26 27 ၶႃႈၼေႃႈ၊ ပိုၼ်ၽၢဝ်ႇဝႃႈ တေဢၢၼ်းၸတ်းပၢင်လိူၵ်ႈတင်ႈႁႂ်ႈလႆႈ ၼႂ်းလိူၼ်ထူၼ်ႈ 12 ပီ ဢၼ်တေသဵင်ႈပီၼႆႉၶႃႈၼေႃႈ၊ ၼႂ်းလိူၼ်ထူၼ်ႈ 12 ၼၼ်ႉၼႆ တေဢၢၼ်းႁဵတ်းပၢင်လိူၵ်ႈတင်ႈႁႂ်ႈလႆႈ။ ၵမ်းၼႆႉ သိုၵ်းမၢၼ်ႈၼႆႉ ၵၢၼ်လိူၵ်ႈတင်ႈၶွင်သိုၵ်းမၢၼ်ႈၼၼ်ႉ ထၢမ်ဝႃႈမၼ်းတေဢဝ်မႃးလူၺ်ႈလွင်ႈၵတ်းယဵၼ်ထၢင်ႇႁၢင်ႈယူႇႁႃႉ၊ ဢဝ်မႃးလူၺ်ႈလွင်ႈၽဵင်ႇပဵင်းၵၼ်လႆႈယူႇႁႃႉၼႆ မၼ်းပဵၼ်ၵႂၢမ်းလႆႈယူႇယဝ်ႉၶႃႈၼေႃႈ။ ၵူၺ်းၵႃႈ လွၵ်းလၢႆးသိုၵ်းမၢၼ်ႈၼၼ်ႉၼႆ ၶႂ်ႈႁႂ်ႈဢဝ်သဵင်သုၼ်ႇယႂ်ႇၼၼ်ႉ ပဵၼ်ၶေႃႈဢၢင်ႈ တွၼ်ႈတႃႇတေသိုပ်ႇယိပ်းၵုမ်းၵမ်ဝၢၼ်ႈမိူင်းၵႂႃႇလူၺ်ႈ ႁႂ်ႈလၢႆၽၢႆႇယွမ်းႁပ်ႉၶႃႈၼေႃႈ။ ၵူၺ်းၵႃႈ သိုၵ်းမၢၼ်ႈတႃႇတေမီးလွင်ႈလိူၵ်ႈတင်ႈသေလႄႈ ဢွင်ႇမၢင်ႇထၢင်ႇသႃးၵႂႃႇလႄႈ ဢမ်ႇမီးၽႂ်မႃးယႃႉမႃးၵဝ်း။ သင်ဝႃႈမီးမႃးသေၸုမ်းၸုမ်းမႃးယႃႉၵဝ်းၵေႃႈ ႁႂ်ႈပေႃးၸၢင်ႈမီးႁႅင်းႁပ်ႉမိုဝ်းလႆႈၼႆ မိူဝ်ႈလဵဝ်ၼႆႉ သိုၵ်းမၢၼ်ႈတေႁႃလွၵ်းလၢႆးဢုပ်ႇဢူဝ်းငူပ်ႉငီႉတေႃႇၸုမ်းယိပ်းၵွင်ႈၵၢင်ႇ ၸိူဝ်းဢၼ်မီးဢဵၼ်ႁႅင်း ၸိူဝ်းဢၼ်ပႆႇလႆႈတိုၵ်း။ ဢွၼ်တၢင်းသုတ်းတႄႉ သိုၵ်းမၢၼ်ႈငူပ်ႉငီႉတေႃႇတပ်ႉသိုၵ်းဝႃႉ UWSA လႄႈ တပ်ႉသိုၵ်းပႃႇတီႇမႂ်ႇသုင်ၸိုင်ႈတႆး SSPP/SSA ႁူမ်ႈပႃးတင်းတပ်ႉသိုၵ်း NDAA ESS မိူင်းလႃး။ ဢၼ်ၼႆႉ သိုၵ်းမၢၼ်ႈႁွင်ႉၵႂႃႇပၢင်ၵုမ် ဢဝ်လွင်ႈတၢင်းဝႃႈ ပၢင်ၵုမ်ငမ်းယဵၼ်ၼႆႉ ႁွင်ႉဢဝ်သၢမ်ၸုမ်းၼႆႉၵႂႃႇတီႈၼေႇပျီႇတေႃႇၶႃႈၼေႃႈ။ ၵမ်းၼႆႉ ပေႃးဝႃႈသိုၵ်းမၢၼ်ႈငူပ်ႉငီႉလႆႈ သိုၵ်းဝႃႉ သိုၵ်းမိူင်းလႃး သိုၵ်းဝၢၼ်ႈႁႆးယဝ်ႉၼႆ ႁႅင်းတႃႇတေမႃးၵမ်ႉယၼ်ပၼ်ႁႅင်းၽၢႆႇ PDF ၶဝ် ႁႅင်းၵမ်ႉယၼ်တႃႇတေမႃးပၼ်ႁႅင်းတေႃႇ TNLA ၶဝ် ၵူဝ်းၵၢင်ႉၶဝ် AA ၶဝ် ၸိူဝ်းၼႆႉၵေႃႈ မၼ်းၵေႃႈတေလူတ်းလူင်းၵႂႃႇ။ ၵမ်းၼႆႉ ဝၢႆးသေဢုပ်ႇတပ်ႉသိုၵ်းဝႃႉ UWSA လႄႈတင်း SSPP/SSA ႁူမ်ႈပႃးတင်း MNDAA ESS ယဝ်ႉၼၼ်ႉၼႆ သိုၵ်းမၢၼ်ႈသမ်ႉတေၶိုၼ်းႁွင်ႉထႅင်ႈ ၸိူဝ်းဢၼ်လူင်းလၢႆးမိုဝ်း NCA ၸိူဝ်းဢၼ်တိုၵ်းမၢၼ်ႈယူႇၵေႃႈလီ ဢၼ်ဢမ်ႇပႆႇတိုၵ်းၵေႃႈလီ ႁႂ်ႈၶဝ်ႈၵႂႃႇဢုပ်ႇ လွင်ႈငမ်းယဵၼ်ၵၼ်ထႅင်ႈ။ ဢၼ်ၼၼ်ႉၼႆႉ မၼ်းပွင်ႇဝႃႈ သိုၵ်းမၢၼ်ႈၼၼ်ႉ မၼ်းၸၢမ်းတူၺ်းဝႃႈ ပေႃးဢုပ်ႇလႆႈဝႃႉ ဝႃႉဢမ်ႇယုင်ႈၸွမ်းၵၢၼ်မိူင်းဢၼ်ၼႆႉ ဝႃႉတႄႉၼႄႈၼွၼ်းၼႃႇ မၼ်းတေဢမ်ႇယုင်ႈၸွမ်းၵၢၼ်မိူင်း ၵၢၼ်လိူၵ်ႈတင်ႈၼႆႉၼႃႇ။ ၵူၺ်းၵႃႈ သိုၵ်းမၢၼ်ႈၵေႃႈ ယႃႇပေႁႂ်ႈၵႂႃႇပူၼ်ႉပႅၼ်ဝႃႉ၊ သိုၵ်းဝႃႉၵေႃႈ ယႃႇပေႁႂ်ႈပူၼ်ႉပႅၼ်သိုၵ်းမၢၼ်ႈ။ တၢင်ႇၽၢႆႇတၢင်ႇႁဵတ်းၵၢၼ်။ UWSA ၶဝ်ၵေႃႈ ၶဝ်ဝၢင်းၽႅၼ်ဝႆႉ ၶၢဝ်းယၢဝ်း ၶဝ်ဢမ်ႇၸႂ်ႈတေၶႂ်ႈၶဝ်ႈပၢင်တိုၵ်း။ ၵူၺ်းၵႃႈ သင်ၸိူဝ်ႉဝႃႈ ဢမ်ႇလွတ်ႈလႆႈလႃးလႃးၼၼ်ႉၼႆ UWSA ၶဝ်ႁၢင်ႈႁႅၼ်းဝၢင်းၽႅၼ်ဝႆႉယဝ်ႉဝႃႈ တေဢဝ်ၽႂ်ၸုမ်းလႂ် ပဵၼ်ပၢင်တိုၵ်းတႅၼ်းတၢၼ် UWSA။ ဢၼ်ၼႆႉ ယူႇတီႈလႂ် ၶဝ်တမ်းဝၢင်းဝႆႉ ၵၢၼ်ဢၼ်ၼႆႉၶႃႈ။ ၵမ်းၼႆႉ မိူၼ်ၸိူင်ႉၼင်ႇ မိူင်းလႃးၼႆႉၵေႃႈ တိုၼ်းလၢတ်ႈဝႆႉ ၸႅင်ႈၸႅင်ႈလႅင်းလႅင်းဝႃႈ ႁဝ်းၼႆႉ ၶႂ်ႈလႆႈလွင်ႈၵတ်းယဵၼ်ၵူၺ်း၊ ၶႂ်ႈၵူၼ်းမိူင်းၼႂ်းပိုၼ်ႉတီႈ လႆႈယူႇလီၵတ်းယဵၼ်ၵူၺ်း၊ ဢမ်ႇၶႂ်ႈၵူၼ်းမိူင်းႁဝ်း လႆႈပၢႆႈ လႆႈသုမ်း။ ယွၼ်ႉပိူဝ်ႈၸိူင်ႉၼၼ်လႄႈ ႁဝ်းဢမ်ႇႁၼ်လီၸုမ်း ႁဝ်းဢမ်ႇယူႇၸုၵ်းယူႇၽၢႆႇၸုမ်းလႂ်။ ပွင်ႇဝႃႈ ၼႂ်းၵၢၼ်မိူင်းဢၼ်ၼႆႉ ၼႂ်းၵၢၼ်မိူင်းပွၵ်ႈၵမ်းၼႆႉ ၼႂ်းမိူင်းလႃး တေဢမ်ႇၸပ်းယူႇၽၢႆႇလႂ်။ ၼိုင်ႈ တေဢမ်ႇယူႇၽၢႆႇမၢၼ်ႈ၊ သွင် ဢမ်ႇယူႇၽၢႆႇၸၢဝ်းၶိူဝ်း။ ၵူၺ်းၵႃႈ သင်ၸိူဝ်ႉဝႃႈ မီးလွင်ႈပူၼ်ႉပႅၼ်မႃး ၼႂ်းၼႃႈတီႈမိူင်းလႃး ဢုပ်ႉပိူင်ႇၽွင်းငမ်းၼၼ်ႉတႄႉၵေႃႈ မိူင်းလႃးတေၶိုၼ်းႁပ်ႉမိုဝ်းၵႄႈၶႆ တေႃႇသူႈၵႂႃႇၼႆ မိူင်းလႃးလႆႈဝႃႈဝႆႉၸိူင်ႉၼၼ်ၵူၺ်း။ ၵမ်းၼႆႉ မိူၼ်ၸိူင်ႉၼင်ႇ ပႃႇတီႇမႂ်ႇသုင်ၸိုင်ႈတႆးၼႆႉ ပႃႇတီႇမႂ်ႇသုင်ၸိုင်ႈတႆးၵေႃႈ ၼႂ်းၶၢဝ်းယၢမ်းမိူဝ်ႈလဵဝ် ဢမ်ႇဝႃႈတေႃႇထိုင်တၢင်းၼႃႈၵေႃႈယဝ်ႉ တႃႇပႃႇတီႇမႂ်ႇသုင်ၸိုင်ႈတႆး တေတိုၵ်းသိုၵ်းမၢၼ်ႈၼၼ်ႉ ပေႃးသိုၵ်းဝႃႉဢမ်ႇတိုၵ်း သိုၵ်းပႃႇတီႇမႂ်ႇသုင်ၸိုင်ႈတႆးၵေႃႈ ဢမ်ႇၸၢင်ႈတိုၵ်း။ ယွၼ်ႉပိူဝ်ႈၸိူင်ႉၼၼ်လႄႈ ပေႃးႁဝ်းမႃးတူၺ်းလွင်ႈဝႃႈ သိုၵ်းဝႃႉလႄႈ သိုၵ်းမၢၼ်ႈ တေတိုၵ်းၵၼ်ၼၼ်ႉၼႆ ၼႂ်းၶၢဝ်းယၢမ်းဢၼ်တီႈသိုၵ်းမၢၼ်ႈ ဢူၼ်ႈဢွၼ်ႇတီႈသုတ်း ၼႂ်းၶၢဝ်းတၢင်းလၢႆသိပ်းပီ ၼႂ်းၵၢၼ်တေႃႇသူႈၵၢၼ်သိုၵ်းၵၢၼ်မိူင်းမႃး ႁဵတ်းႁိုဝ်မႃးၵေႃႈ တွၼ်ႈတႃႇတပ်ႉသိုၵ်းမၢၼ်ႈ တေၵႂႃႇတိုၵ်းသိုၵ်းဝႃႉၼၼ်ႉ ပဵၼ်ၵႂၢမ်းလႆႈ။ ၵမ်းၼႆႉ တွၼ်ႈတႃႇတပ်ႉသိုၵ်းဝႃႉ တေၵႂႃႇတိုၵ်းသိုၵ်းမၢၼ်ႈၼၼ်ႉၵေႃႈ သမ်ႉမႅၼ်ႈၽွင်းၶၢဝ်းယၢမ်းႁွမ်ႁႅင်း တပ်ႉသိုၵ်း UWSA ၶဝ်။ မိူဝ်ႈလဵဝ်ၼႆႉ UWSA ၶဝ်ၼႆႉ ၶဝ်ဝၢင်းၽႅၼ်ၸိူင်ႉႁိုဝ်လႃႇၼႆ တႃႇတေပိုတ်ႇပၢင်တိုၵ်းၼၼ်ႉ ပေႃးတိုၵ်းႁႂ်ႈလႆႈပေႉ ပေႃးဢမ်ႇပေႉၵေႃႈ ဢမ်ႇလႆႈတိုၵ်း၊ ပေႃးတိုၵ်းယဝ်ႉ လႅပ်ႈၶိုၼ်းလႆႈၵိုတ်း၊ ၽိူဝ်ႇတႃႇဢမ်ႇတိုၵ်း တင်ႈတႄႇမိူဝ်ႈၸႃႉမၼ်းၼႆ UWSA ၶဝ်ၼႆႉ ၶဝ်လႆႈဝၢင်းၽႅၼ်ဝႆႉၸိူင်ႉၼႆၶႃႈ။ ၵမ်းၼႆႉ ၵၢၼ်မိူင်းၸၢဝ်းၶိူဝ်း ဢၼ်လၢႆလၢႆၸၢဝ်းၶိူဝ်း လဵၼ်ႈၵၢၼ်မိူင်းၵၢၼ်သိုၵ်းၵၼ်ယူႇၼႆႉၼႆႉ မၼ်းမီးလၢႆလၢႆမိူင်း ပဵၼ်တူဝ်တႅၵ်ႈတူဝ်ယၢင်ႇမၼ်း။ မိူၼ်ၸိူင်ႉၼင်ႇ ရတ်ႉသျႃးလႄႈ ယူႇၶရဵၼ်း ဢၼ်ၼၼ်ႉၵေႃႈ ပဵၼ်တူဝ်တႅၵ်ႈတူဝ်ယၢင်ႇတီႈလီ။ ပေႃးပီႈၼွင်ႉၶဝ် ၶႃႈယုမ်ႇယမ်ဝႃႈ ၵူၼ်းလဵၼ်ႈၵၢၼ်မိူင်း ၵူၼ်းႁဵတ်းၵၢၼ်မိူင်း ၵူၼ်းႁဵတ်းၵၢၼ်သိုၵ်းၸိူဝ်းၼႆႉ ၶဝ်တိုၼ်းတူၺ်းပႃးၼွၵ်ႈမိူင်းယူႇၼႃႇ။ ၵမ်းၼႆႉ ရတ်ႉသျႃးလၢတ်ႈဝႃႈ တေဢဝ်ၶၢဝ်းယၢမ်း 24 ၸူဝ်ႈမူင်းသေလႄႈ ယိုတ်းၵုမ်းၵမ်ယူႇၶရဵၼ်း ပူတ်းပႅတ်ႈပရထႃးၼႃးထိပေႃးတီး ၸႄႇလႅၼ်ႇသၵီး ၵေႃႇတင်ႈလူင်ပွင်ၸိုင်ႈမႂ်ႇ ယဝ်ႉၵေႃႈ လူင်ပွင်ၸိုင်ႈယူႇၶရဵၼ်းၼၼ်ႉ ႁႂ်ႈယူႇၽၢႆႇတႂ်ႈ ၶေႃႈယူႇၽၢႆႇတႂ်ႈၵုမ်းၵမ် ဢမ်ႇၼၼ်ၵေႃႈ ပဵၼ်ဢူၺ်းၵေႃႉၸမ်ၸႂ်ၵၼ်တင်းရတ်ႉသျႃးၼႃႇ မီးယိူင်းဢၢၼ်းၸိူင်ႉၼၼ်။ ၵူၺ်းၵႃႈ ၽၢႆႇတၢင်းယူးရူပ်ႉၶဝ်ၵေႃႈ ဢမ်ႇယွမ်းလႆႈ၊ ဢမေႇရိၵၢၼ်ႇၶဝ်ၵေႃႈ ဢမ်ႇယွမ်းသုမ်း ဢမ်ႇယွမ်းပၼ် ၸွႆႈထႅမ်ယူႇၶရဵၼ်းတဵမ်တီႈ။ ၵမ်းၼႆႉ ရတ်ႉသျႃးၼႆႉ တေထွႆၵေႃႈဢမ်ႇလႆႈ၊ သိုပ်ႇၵႂႃႇတၢင်းၼႃႈၵေႃႈဢမ်ႇၸၢင်ႈ။ ၸႂ်ႉပၢင်တိုၵ်းမႃး ၶၢဝ်းတၢင်း 3 ပီပၢႆ ယဵပ်ႇၶဝ်ႈၼႂ်း 4 ပီမႃး ၵမ်းလွႆးလွႆး။ ႁဵတ်းၼၼ်သေလႄႈ ဢမ်ႇပႆႇႁူႉတီႈပေႉၶႃႈၼႃႇ။ တေႃႇႁႂ်ႈမိူင်းယူႇၶရဵၼ်း ယွၵ်ႇယွႆႈတၢၼ်ႇႁိုဝ်ၵေႃႈ ၵူၼ်းယူႇၶရဵၼ်းၼႆႉ တိုၵ်ႉတေႃႇသူႈယူႇ။ ၼႆႉၵေႃႈ ပွင်ႇဝႃႈ တေလႆႈၸႂ်ႉပၢင်တိုၵ်းၵႂႃႇၶၢဝ်းယၢဝ်း။ ၵမ်းလိုၼ်းသုတ်းမႃးၵေႃႈ တေလႆႈထွႆၶိုၼ်းၵူၺ်း။ မၼ်းတေပဵၼ်ၸိူင်ႉၼၼ်။ တေလႆႈၵႂႃႇမၢင်သုၼ်ႇ မၢင်ပွတ်းမၢင်တွၼ်ႈသေ တေၶိုၼ်းလႆႈထွႆသိုၵ်းဢွၵ်ႇၶိုၼ်းၵူၺ်း။ ယူႇၶရဵၼ်းၵေႃႈ တေမီးတိုဝ်ႉတၢင်းလိူၵ်ႈ ထႅင်ႈတၢင်းၼိုင်ႈ။ ၼၼ်ႉၵေႃႈ တေပဵၼ်တူဝ်ယၢင်ႇဢၼ်ၼိုင်ႈ။ တႄႇဝႃႈ ၵၢၼ်တိုၵ်းၼၼ်ႉ ပေႃးဢမ်ႇမီးမိူင်းလႂ်မိူင်းၼိုင်ႈၸွႆႈတႄႉတႄႉ ပေႃးဢမ်ႇမီးလွင်ႈၽွမ်ႉႁူမ်ႈတႄႉတႄႉ တိုၵ်းၵႂႃႇၵေႃႈ ဢမ်ႇပေႉလႆႈ။ ၵမ်းၼႆႉ မႃးတူၺ်းထႅင်ႈ ဢီႇရၢၼ်ႇ ဢမေႇရိၵၢၼ်ႇၶဝ် ဢိတ်ႇသရေးၶဝ် ၵမ်းလိုၼ်းသုတ်းမႃးၵေႃႈ လႆႈတိုၵ်းၵၼ်ၵႂႃႇ လႆႈၵိုတ်းတိုၵ်းၵၼ်ၵႂႃႇ။ ၽႂ်ၽႂ်ၵေႃႈလၢတ်ႈဝႃႈ ၽႂ်ၵႄႈ ၽႂ်ၽႂ်ၵေႃႈလၢတ်ႈဝႃႈ ၽႂ်ၶႅၼ်ႇ။ ၵမ်းလိုၼ်းမႃး ပိုၼ်ၽၢဝ်ႇဝႃႈ ဢွင်ႇပေႉၵူႈၽၢႆႇ။ ဢမေႇရိၵၢၼ်ႇၵေႃႈဝႃႈ ႁဝ်းၼႆႉ ၵႄႈၶႅၼ်ႇတီႈသုတ်းၼႂ်းၵမ်ႇၽႃႇ၊ ႁဝ်းမႃးမၢင်ႇသႂ်ႇဢီႇရၢၼ်ႇယဝ်ႉ။ ဢီႇရၢၼ်ႇၵေႃႈလၢတ်ႈဝႃႈ ႁဝ်းတေတွပ်ႇတႅၼ်းၶိုၼ်းဢမေႇရိၵၢၼ်ႇတဵမ်တီႈ။ ၵူၺ်းၵႃႈ တေႃႇထိုင်ဝၼ်းမိူဝ်ႈၼႆႉ တိုၵ်ႉယိုဝ်းၵႂႃႇ ၶီႇပၼႃးဝုတ်ႉၼႆႉ 14 လုၵ်ႈ။ ၼႂ်း 14 လုၵ်ႈၼႆႉ ယိုဝ်းၵႂႃႇၼႂ်းမိူင်းၵႃႇတႃႇ ယိုဝ်းၵႂႃႇတူၵ်းသႂ်ႇ တီႈတပ်ႉသိုၵ်းဢမေႇရိၵၢၼ်ႇၼႆႉ မီးလုၵ်ႈလဵဝ်ၵူၺ်း။ ပွင်ႇဝႃႈ ယိုဝ်းၵႂႃႇ 14 လုၵ်ႈၼႆႉ ႁႄႉၵင်ႈလႆႈတင်း 13 လုၵ်ႈ လွတ်ႈၵႂႃႇလုၵ်ႈလဵဝ်ၵူၺ်း။ ဢီႇရၢၼ်ႇၵေႃႈ ပွင်ႇဝႃႈ ႁဝ်းလႆႈတွပ်ႇတႅၼ်းယဝ်ႉ ယဵၼ်တေႃႇထိုင်ဝၼ်းမိူဝ်ႈၼႆႉၶႃႈ။ ၵမ်းၼႆႉ ဢီႇရၢၼ်ႇၵေႃႈလၢတ်ႈဝႃႈ ပေႃးဢိတ်ႇသရေးယိုဝ်းႁဝ်း ႁဝ်းတေၵႂၢတ်ႇလၢင်ႉဢိတ်ႇသရေး ႁၢႆၵႂႃႇၼႂ်းၽႅၼ်ႇလိၼ်လုမ်ႈၾႃႉၼႆႉ။ ၵမ်းလိုၼ်းသုတ်းမႃး ဢိတ်ႇသရေးၼၼ်ႉ ၸႂ်ႉၶိူင်ႈမိၼ် 200 လမ်း ၵႂႃႇယိုဝ်းသႂ်ႇၼႂ်းမိူင်းဢမေႇရိၵႃႇ ၵႂႃႇယိုဝ်းသႂ်ႇၼႂ်းမိူင်းဢီႇရၢၼ်ႇ။ ဢီႇရၢၼ်ႇဢဝ်ၶိုၼ်းတွပ်ႇမႃး ၶီႇပၼႃးဝုတ်ႉၼႆႉ ၼပ်ႉႁူဝ်ႁဵင်လုၵ်ႈမၼ်း။ ၵူၺ်းၵႃႈ ဢိတ်ႇသရေးၵေႃႈ သုၼ်ႇယႂ်ႇၵေႃႈ ႁႄႉၵင်ႈလႆႈတင်းၵၢင်ႁၢဝ်။ ၵမ်းလိုၼ်းသုတ်းမႃး ဢီႇရၢၼ်ႇၵေႃႈလႆႈၵိုတ်း ဢိတ်ႇသရေးၵေႃႈလႆႈၵိုတ်း။ ယွၼ်ႉပိူဝ်ႈသင် ၼိုင်ႈ ဢမေႇရိၵၢၼ်ႇလၢတ်ႈဝႃႈ ပေႃးဢီႇရၢၼ်ႇဢမ်ႇၵိုတ်း ဢမေႇရိၵၢၼ်ႇတေဢမ်ႇလိူဝ်သင် ဢီႇရၢၼ်ႇတေဢမ်ႇလိူဝ်သင်။ ၵမ်းၼႆႉ ဢမေႇရိၵၢၼ်ႇၵေႃႈဝႃႈတင်းဢိတ်ႇသရေး ပေႃးဢိတ်ႇသရေးဢမ်ႇၵိုတ်း ႁဝ်းတေဢမ်ႇၸွႆႈဢိတ်ႇသရေး။ ၵမ်းလိုၼ်းမႃး ဢိတ်ႇသရေးၵေႃႈ ၵူဝ်ဢမ်ႇလႆႈတၢင်းၸွႆႈထႅမ်တီႈဢမေႇရိၵၢၼ်ႇ ၵေႃႈလႆႈယွမ်းၵိုတ်းပၢင်တိုၵ်းၵႂႃႇၶႃႈ။ ဢၼ်ၼႆႉႁွင်ႉဝႃႈ ပၢင်တိုၵ်း 12 ဝၼ်းၼႆႉ တိုၵ်းၵၼ်ၶၢဝ်းတၢင်း 12 ဝၼ်းတဵမ်တဵမ်ၶႃႈ။ ၼႂ်းၶၢဝ်းတၢင်း 12 ဝၼ်းတဵမ်တဵမ်ၼႆႉ ၼႆႉ ၵူၼ်းဢီႇရၢၼ်ႇၶဝ်ၼႆႉ တၢႆၵႂႃႇ 600 ၵေႃႉ မၢတ်ႇၸဵပ်းၵႂႃႇ ၼပ်ႉႁူဝ်ႁဵင်မၼ်းၶႃႈ။ ဢိတ်ႇသရေးသမ်ႉ တၢႆၵႂႃႇ 24 ၵေႃႉ မၢတ်ႇၸဵပ်း 500-600။ ဢၼ်ၼႆႉ မၼ်းၵႂႃႇၵၼ်ၼမ်ၸိူင်ႉၼႆ။ ၵမ်းလိုၼ်းသုတ်းမႃး ပွင်ႇဝႃႈ ဢီႇရၢၼ်ႇၵေႃႈ တေဢၼ်မီးၼႅဝ်းတၢင်းၵႂၢႆးဝူၼ်ႉ ယၢမ်ႈၼွၼ်းၽၼ်ဝႃႈ တေၽဵဝ်ႈပႅတ်ႈဢိတ်ႇသရေးၼၼ်ႉ ပဵၼ်ၵႂၢမ်းလႆႈ။ ဢိတ်ႇသရေးၵေႃႈ လၢတ်ႈဝႃႈ တေမၢင်ႉဢီႇရၢၼ်ႇ ပေႃးဢမ်ႇမီးဢမေႇရိၵၢၼ်ႇၸွႆႈ ဢိတ်ႇသရေးၵေႃႈ ဢမ်ႇဢဝ်ပေႉလႆႈဢီႇရၢၼ်ႇတႄႉတႄႉၼင်ႇၵဝ်ႇ။ ၵမ်းလိုၼ်းသုတ်းမႃး လႆႈၵိုတ်းတိုၵ်းၵၼ်ၵႂႃႇ။ ဢၼ်ၼႆႉ ၶႃႈယူႇၼႂ်းတႅၵ်ႈမၼ်းၵေႃႈ မိူၼ်ၸိူင်ႉၼင်ႇ ပၢင်တိုၵ်းဢၼ်တီႈၵိူတ်ႇၶိုၼ်ႈယူႇၼႂ်းမိူင်းႁဝ်းၶႃႈၸိူဝ်းၼၼ်ႉၼႆႉ ႁဝ်းၶႃႈလႆႈႁၼ် ႁဝ်းမီးႁႅင်းၸႂ် ႁဝ်းၶႃႈၵေႃႈ ၸိူဝ်းဢၼ်ႁဝ်းဢမ်ႇလႆႈယူႇၼႂ်းပိုၼ်ႉတီႈပၢင်တိုၵ်းတႄႉ ႁဝ်းၵေႃႈလႆႈၸူမ်းႁၼ်ၸူမ်းတူၺ်း။ ၵူၺ်းၵႃႈ ၸိူဝ်းယူႇၼႂ်းပၢင်တိုၵ်းတႄႉ မၢင်ၵေႃႉၵေႃႈတၢႆ မၢင်ၵေႃႉၵေႃႈႁၢႆလၢႆ ႁိူၼ်းယေးလႆႈလူႉၵွႆ ဝၢၼ်ႈႁိူၼ်းလႆႈၾႆးမႆႈ မၢင်ၵေႃႉဢိုပ်းတီႈယူႇတၼ်းသဝ်း မၢင်ၵေႃႉၶဝ်ႈၼမ်ႉတၢင်းၵိၼ် ထူပ်းတၢင်းယၢပ်ႇ။ ဢၼ်ၼႆႉ ႁဝ်းႁၼ်ၸႅင်ႈလႅင်းယဝ်ႉဝႃႈၼႆ။ ႁဵတ်းသင်လႄႈၼႆ မိူင်းႁဝ်းၶႃႈၼႆႉ တိုဝ်ႉတၢင်းတႃႇတေဢွင်ႇပေႉသိုၵ်းမၢၼ်ႈၼႆႉ မၼ်းပၼ်မႃးယူႇၸႅင်ႈၸႅင်ႈလႅင်းလႅင်းယဝ်ႉ။ ၵူၺ်းၵႃႈ ၵူၼ်းမိူင်းႁဝ်းၶႃႈ ၽူႈၼမ်းႁဝ်းၶႃႈၼၼ်ႉ မၼ်းဢမ်ႇလႆႈယိူင်းဢၢၼ်းတႃႇတေပူတ်းပွႆႇဝၢၼ်ႈမိူင်းလႆႈၵတ်းယဵၼ်တႄႉတႄႉ။ မၼ်းပဵၼ်ၵၢၼ်လဵၼ်ႈၵၢၼ်မိူင်းတေႃႇၵူၼ်းမိူင်းၵူၺ်း။ ပေႃးဝႃႈမၼ်းမီးပၢင်တိုၵ်းဢိတ်းဢိတ်းဢွတ်းဢွတ်းႁေၼႆ ၵူၼ်းမိူင်းၵေႃႈပၼ်ႁႅင်းၸဝ်ႈၵဝ်ႇ ထၢင်ႇဝႃႈၸဝ်ႈၵဝ်ႇၼၼ်ႉတေၵႂႃႇဢဝ်ဢွင်ႇပေႉလႆႈ ၵူၼ်းမိူင်းၵေႃႈၼႅတ်ႈၵမ်ႉၸွႆႈပၼ်ႁႅင်းတဵမ်တီႈ။ ထိုင်ၵမ်းလိုၼ်းသုတ်းမႃးၼႆ ၽူႈၼမ်းၶဝ်ၼၼ်ႉ ၶဝ်ႁူႉယူႇဝႃႈၶဝ်တေဢမ်ႇပေႉ ၵမ်းလိုၼ်းမႃးၵေႃႈ လၵ်ႉလၵ်ႉလွမ်လွမ် ၶိုၼ်းၵႂႃႇဢုပ်ႇသိုၵ်းမၢၼ်ႈ။ ဢၼ်ၼၼ်ႉဢမ်ႇၸႂ်ႈသဵၼ်ႈတၢင်းတႃႇတေဢွင်ႇပေႉၶႃႈ။ ၼႂ်းၶၢဝ်းယၢမ်းပၢင်တိုၵ်းၼၼ်ႉ ဢမ်ႇမီးလွင်ႈၽွမ်ႉၵၼ်ၼႆ တိုၵ်းၸိူင်ႉၼႆၵေႃႈ တိုၼ်းပေႉလႆႈလူင်ပွင်ၸိုင်ႈ။ မိူင်းလႂ်ၵေႃႈယဝ်ႉၶႃႈ တီႈဢၼ်ပဵၼ်မႃးၸိူဝ်းၼႆႉၼႃႇ ပေႃးတီႈဢၼ်ပဵၼ်မႃးၸိူဝ်းၼႆႉ မိူင်းတီႈဢၼ်လုၵ်ႉၽိုၼ်ႉ ပူတ်းပႅတ်ႈၸဝ်ႈဢႃႇၼႃႇၼၼ်ႉ ပေႃးဢမ်ႇမီးလွင်ႈၽွမ်ႉၵၼ်ၼႆ တႃႇတေပူတ်းပႅတ်ႈ ဢဝ်ၵၢၼ်သိုၵ်းသေတေႃႇသူႈၵေႃႈလီ ဢဝ်ၵၢၼ်မိူင်းသေတေႃႇသူႈၵေႃႈလီ တိုၼ်းပေႉလႆႈလူင်ပွင်ၸိုင်ႈၶႃႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈ သိုၵ်းမၢၼ်ႈၼႆႉ ဝၼ်းမိူဝ်ႈၼႆႉၼႆႉ ဢမ်ႇမီးၽႂ်ႁဵတ်းသင်တင်းမၼ်းၼႃႇ လိူဝ်သေဝႃႈ ပိၵ်ႉပၢႆးမၢၵ်ႈမီးမၼ်းၵူၺ်း။ ဢၼ်ၶဝ်လၢတ်ႈဝႃႈ ပေႃးဢၼ် ICJ ICC ၶဝ်ဢွၵ်ႇမႃး တႅပ်းတတ်းတြႃးဝႃႈ မိၼ်းဢွင်ႇလႅင်ႇၶဝ်ၼႆႉ ပဵၼ်ၵူၼ်းၶႃႈလၢင်ႉၽဝ်ႇၽၼ်းၵူၼ်း ၺႃးမၢႆၺွပ်း ဝၼ်းမိူဝ်ႈၼႆႉ မီးၽႂ်ၺွပ်းမိၼ်းဢွင်ႇလႅင်ႇၶႃႈ။ မိၼ်းဢွင်ႇလႅင်ႇၼႆႉ တေႃႇႁႂ်ႈမၼ်းဢမ်ႇဢွၵ်ႇၼေႇပျီႇတေႃႇ မၼ်းၵေႃႈဢမ်ႇဢိုပ်းၶဝ်ႈၼႃႇ။ ယႃႇပေဝႃႈမၼ်းတေလႆႈ ယႃႇပေဝႃႈမၼ်းၵႂႃႇတၢင်ႇမိူင်းလႃႇၼႃႇ ယူႇၼႂ်းမိူင်းမၼ်းၵေႃႈ မၼ်းဢမ်ႇဢိုပ်းၶဝ်ႈ။ ယွၼ်ႉဝႃႈ မၼ်းၵဵပ်းႁွမ်တွမ်ၸူႉမႃး မၢၵ်ႇၶဝ်ႈတဝ်ႈၼမ်ႉၶူဝ်းၶွင် ၵႅဝ်ႈသႅင်ငိုၼ်းၶမ်းၼႆႉ မီးပေႃးတၼ်းပုမ်ၶဝ်ႈဢႃႈၶႃႈ တူၺ်းမၼ်းၼႆႉၼႃႇ မၼ်းတႃႇတေႁဵတ်းၼၼ်သေလႄႈ ၵူၼ်းမိူင်းႁဝ်းတၢႆၼမ်ၼႃႇၵေႃႈ တေထွႆဢဝ်၊ ၵူၼ်းမိူင်းႁဝ်းပၢႆႈၼမ်ၼႃႇၵေႃႈ တေထွႆ။ သိုၵ်းမၢၼ်ႈၼႆႉ မီးၼႅဝ်းတၢင်းပၢႆးဝူၼ်ႉ တႃႇတေထွႆသေၶႃႈ။ ႁဝ်းၶႃႈမႃးတူၺ်းၶႃႈ။ ၸိူဝ်းသူၸဝ်ႈၶႃႈ မႃးယူႇၼႂ်းမိူင်းထႆးၸိူဝ်းၼႆႉ တီႈႁဝ်းၶႃႈ သူၸဝ်ႈၶႃႈတင်းလၢႆ ဢမ်ႇလႆႈတေႃႇဝတ်းတေႃႇဝႆ၊ မၢင်ၵေႃႉၵေႃႈ ဝႆႉႁူင်းယႃမူတ်းၵႂႃႇ၊ မၢင်ၵေႃႉၵေႃႈ ဝႆႉ ATM မူတ်းၵႂႃႇ၊ မၢင်ၵေႃႉၵေႃႈ ဝႆႉႁေႃႈလူတ်ႉႁေႃႈၵႃးမူတ်းၵႂႃႇ၊ ဝႆႉႁဵတ်းၵၢၼ်မူတ်းၵႂႃႇ။ ဝၼ်းမိူဝ်ႈၼႆႉၼႆႉ မိၼ်းဢွင်ႇလႅင်ႇ ဢမ်ႇသူၼ်ၸႂ်ၶႃႈၼႃႇ။ ထႆးၼႆႉ ၶႂ်ႈတေႃႇမၼ်းတဵမ်တီႈ ယွၼ်ႉပိူဝ်ႈ ၼိုင်ႈ မၼ်းပဵၼ်လၢႆးလႆႈ၊ သွင် ပဵၼ်ၼႃႈၵၢၼ်။ ထႆးၶဝ်ၼႆႉ ၶဝ်ၶတ်းၸႂ် ၶႂ်ႈတေႃႇငူပ်ႉငီႉတေႃႇသိုၵ်းမၢၼ်ႈၼႆႉ။ သိုၵ်းမၢၼ်ႈၼႆႉ ဢမ်ႇယွမ်းတေႃႇပၼ်လႃးလႃးၶႃႈ။ ဢႃႇယုဢသၢၵ်ႈ ဝတ်းဝႆၶွင်ၵူၼ်းမိူင်း ႁူမ်ႈတုမ်တူဝ်ၶဝ်ၼၼ်ႉ ၵမ်းၼႆႉ လိူဝ်သေဢမ်ႇတေႃႇပၼ်တင်းၵူၼ်းမိူင်းထႆးၼႆႉ ၵူၼ်းၵႂႃႇတၢင်ႇမိူင်း ယွၼ်းဝႆႉဝီႇသႃႇ ယွၼ်းဝီႇသႃႇ တႃႇတေၽၢၼ်ႇဢွၵ်ႇ တႃႇတေဢွၵ်ႇၵႂႃႇၼွၵ်ႈမိူင်းမၢၼ်ႈၵေႃႈ ဢမ်ႇပၼ်ထႅင်ႈၶႃႈ ဝၼ်းမိူဝ်ႈၼႆႉ။ ယွၼ်ႉပိူဝ်ႈၸိူင်ႉၼႆ လိူဝ်သေမၼ်းပၼ်ဢဝ်ၼႆ ၵမ်းၼႆႉ ဢၼ်ႁဝ်းၶႃႈမႃးယူႇမိူင်းပိူၼ်ႈၸိူဝ်းၼႆႉၼႆ ၵႂႃႇမိူင်းၶႄႇၵေႃႈယဝ်ႉ မိူင်းထႆးၵေႃႈယဝ်ႉ တိုၵ်ႉလႆႈသၢင်ႈၶွၼ်ႇၶဝ်ႈပၼ်မိၼ်းဢွင်ႇလႅင်ႇထႅင်ႈၶႃႈၼႃႇ၊ တိုၵ်ႉလႆႈသၢင်ႈၶွၼ်ႇၶဝ်ႈပၼ်မိၼ်းဢွင်ႇလႅင်ႇထႅင်ႈ။ ၼႆႉမၼ်းပွင်ႇဝႃႈ တေႃႇႁႂ်ႈႁဝ်းဢိုပ်းယၢၵ်ႈ ဢိုပ်းၽၢၼ် ၵွတ်ႇၽၢၼ် ဢၼ်ၼိုင်ႈၵေႃႈယဝ်ႉၼႆ သိုၵ်းမၢၼ်ႈၼၼ်ႉ မၼ်းမီးဝၼ်းဝႃႈ တေလႅၵ်ႈလၢႆႈ ယိူင်းဢၢၼ်းၶွင်မၼ်းၼၼ်ႉ မၼ်းမီးယိူင်းဢၢၼ်း တွၼ်ႈတႃႇတေသိုပ်ႇယိပ်းၵုမ်းၵမ်ဝၢၼ်ႈမိူင်းၵႂႃႇ။ ၵမ်းၼႆႉ ၸၢဝ်းၶိူဝ်းၸိူဝ်းၼႆႉ ႁုၼ်ႈၸိူဝ်းၼင်ႇ ယုတ်ႉပီႇလႄႇၶဝ် မိူင်းလႃးၶဝ် ဝၢၼ်ႈႁႆးၶဝ် ၶဝ်ၵေႃႈႁၼ်ဝႃႈ တိုၵ်းၵေႃႈဢမ်ႇပေႉမၢၼ်ႈ ပေႃးတိုၵ်းပိူၼ်ႈၵေႃႈၵိုတ်းဢဝ် ပေႃးတိုၵ်းတႄႉတႄႉ ၶႄႇၵေႃႈၸႂ်ႉၵိုတ်းဢဝ်ၼႆ ၶဝ်ၵေႃႈဢဝ်ငဝ်းလၢႆးၼႆႉသေ သိုပ်ႇဢုပ်ႇမၢၼ်ႈၵႂႃႇထႅင်ႈ။ ပေႃးမၢၼ်ႈမႃးတိုၵ်း ၶဝ်ၵေႃႈၶိုၼ်းႁပ်ႉမိုဝ်းတိုၵ်းႁေ ပေႃးမၢၼ်ႈမႃးတိုၵ်းၵေႃႈ ယူႇႁေ ပေႃးဝႃႈမီးတိုဝ်ႉတၢင်းၵေႃႈ ၶႂၢၵ်ႈၼႃႈတီႈၼႃႈလိၼ်ၼႆ။ ဢၼ်ၶႂၢၵ်ႈၼႃႈတီႈၼႃႈလိၼ်ၼၼ်ႉ ဢမ်ႇၸႂ်ႈဝႃႈ ၶႂၢၵ်ႈၶဝ်ႈယဵပ်ႇၼႂ်းမိူင်းမၢၼ်ႈၶႃႈ။ မၼ်းၶႂၢၵ်ႈယဵပ်ႇၼႃႈတီႈၵၼ်ၼႂ်းမိူင်းတႆး၊ ၵမ်းၵေႃႈယဵပ်ႇၼႂ်းၼႃႈတီႈ RCSS၊ ၵမ်းၵေႃႈယဵပ်ႇၼႂ်းၼႃႈတီႈ TNLA၊ ၵမ်းၵေႃႈယဵပ်ႇၼႂ်းၼႃႈတီႈၵူဝ်းၵၢင်ႉ၊ ၵမ်းၵူဝ်းၵၢင်ႉမႃးယဵပ်ႇသႂ်ႇၶဝ် RCSS ယဵပ်ႇသႂ်ႇၼႃႈတီႈၶဝ်ၼႆ။ ၶိုၼ်းမၢင်ၶိုၼ်း ဢီးလုင်းတုင်းၼၢင်းၼႆ ၶိုၼ်းဢုပ်ႇၵၼ် ပေႃးၵူၼ်းတၢႆၼမ် ၵူၼ်းပၢႆႈၼမ် သုမ်းၼမ် ၶိုၼ်းဢုပ်ႇၵၼ်ၶိုၼ်း။ ဢၼ်ၼၼ်ႉ ဢမ်ႇၸႂ်ႈလွၵ်းလၢႆးတႃႇတေပေႉၽူႈၶဵၼ်လႆႈၶႃႈ။ တႄႇဝႃႈ မိူင်းလႃးၵေႃႈ မိူင်းလႃးၼႆႉ တင်ႈတႄႇပၢင်တိုၵ်းမႃးၼႃႇ ၼပ်ႉတင်ႈတႄႇၶဝ်ဢဝ်ငမ်းယဵၼ်မႃးၵၼ် ႁဝ်းဝႃႈၼေႃႈ ၶဝ်တင်း 30 ပီပၢႆ ႁူမ်ႈပႃးတင်းပၢင်သၢင်းၸိူဝ်းၼႆႉ ၶဝ်ဢမ်ႇလႆႈသုမ်းသင်သေမဵဝ်းၶႃႈၼႃႇ။ ၶဝ်ဢမ်ႇလႆႈသုမ်းသင်သေမဵဝ်း ယွၼ်ႉပိူဝ်ႈၶဝ်ဢမ်ႇတိုၵ်းၶႃႈၼႃႇ။ ၵွင်ႈၵေႃႈဢမ်ႇသုမ်း ပေႃးမၼ်းတိုၵ်းၵၼ်ၵေႃႈ ၶၢႆၵွင်ႈပၼ်ၼႃႇ။ ၵမ်းၼႆႉ ပေႃးပိူၼ်ႈတိုၵ်းၵၼ်ၼႆၵေႃႈ ၵႃႉၵႃႉၶၢႆၶၢႆႁေ ၵမ်းၼႆႉ ပေႃးပိူၼ်ႈတိုၵ်းၵၼ်မႃးၵေႃႈ ၶၢႆၶိူင်ႈၵေႃႈၵၢင်ႇႁေ ယိပ်းမိုဝ်းဝႆႉၵူႈၽၢႆႇ ဝႃႉႁေ ဝၢၼ်ႈႁႆးႁေ မိူင်းလႃးႁေၵေႃႈ လူဝ်ႇယိပ်းမိုဝ်းၵၼ်ၼႆ မၼ်းၼႃႇ။ သင်ဝႃႈ ဝၼ်းၼိုင်ႈ မၢၼ်ႈမႃးမၢင်ႇႁဝ်းၼႆ ႁဝ်းလူဝ်ႇႁူမ်ႈမိုဝ်းမၢင်ႇမၢၼ်ႈ။ မၢၼ်ႈၵေႃႈႁၼ်ႁႅင်းၶဝ်ဢႃႉ ၶဝ်မႃးႁူမ်ႈမၼ်းတီႈလႂ်လႃႇၼႆ မႃးႁူမ်ႈမၼ်းၼႂ်းၸဵတ်းၸုမ်းၶႃႈၼႃႇ။ FPNCC ၼၼ်ႉ ၼႂ်းၸဵတ်းၸုမ်း ၵူၺ်းၵႃႈဝႃႈ ၼႂ်းၸဵတ်းၸုမ်းၼၼ်ႉ ဢၼ်ၺႃးပၢင်တိုၵ်း မၼ်းမီးၵႂႃႇယူႇသီႇၸုမ်းၼေႃႈ။ ဢၼ်ဢမ်ႇၺႃးပၢင်တိုၵ်း မီးသၢမ်ၸုမ်းၵူၺ်း။ ၼႂ်းသၢမ်ၸုမ်းၼၼ်ႉ ၼိုင်ႈ မိူင်းလႃး၊ သွင် ပၢင်သၢင်း၊ သၢမ် ဝၢၼ်ႈႁႆး၊ သၢမ်ၸုမ်းၼၼ်ႉ ဢမ်ႇၺႃးပၢင်တိုၵ်း။ ယွၼ်ႉပိူဝ်ႈၶဝ်မီးႁႅင်းတေႃႇလွင်းတေႃႇသိုၵ်းမၢၼ်ႈတီႈၼႆႈ။ သိုၵ်းမၢၼ်ႈၵေႃႈ ပိူဝ်ႈၵႂႃႇတိုၵ်းၶဝ်ၼႆႉ ပိူဝ်ႈၵႂႃႇတိုၵ်းဝၢၼ်ႈႁႆးလႆႈ တေလႆႈဢေႃႈၼႃႇ။ ပိူဝ်ႈၵႂႃႇတိုၵ်းဝႃႉၼႆႉ မၼ်းလႆႈ၊ ပိူဝ်ႈၵႂႃႇတိုၵ်းမိူင်းလႃးၵေႃႈ ဢမ်ႇလႆႈ။ ယွၼ်ႉပိူဝ်ႈမိူင်းလႃးၼႆႉ မၼ်းတိုၼ်းလၢတ်ႈဝႃႈ ၶဝ်ဢမ်ႇယူႇၽၢႆႇလႂ်။ တီႈမိူင်းလႃးႁဵတ်းၵၢၼ်သိုၵ်းၵၢၼ်မိူင်းမႃးၼၼ်ႉၼႆ ၼိုင်ႈၼႆႉ ယိပ်းမိုဝ်းၸၢဝ်းၶိူဝ်းဝႆႉ တွၼ်ႈတႃႇမၢၼ်ႈၼႆႉ တေဢမ်ႇႁတ်းၶီႇႁူဝ်မၼ်း ဢမ်ႇႁတ်းၶီႇၶေႃးမၼ်း။ ထႅင်ႈတၢင်းၼိုင်ႈၼႆႉ ယိပ်းမိုဝ်းသိုၵ်းမၢၼ်ႈၼင်ႇႁိုဝ် ဝႃႉၶဝ်မီးႁႅင်းယဝ်ႉ မိူင်း တၢင်ႇၸုမ်းမီးႁႅင်းယဝ်ႉ တေဢမ်ႇလုၵ်ႉလၢမ်းၼႃႈတီႈမိူင်းလႃး၊ မိူင်းလႃးၵေႃႈ ယိပ်းဝႆႉမိုဝ်းသိုၵ်းမၢၼ်ႈ။ ဢၼ်ၼႆႉပဵၼ်လွၵ်းလၢႆးလဵၼ်ႈၵၢၼ်မိူင်းၶွင်မိူင်းလႃး။ ၵမ်းၼႆႉႁမ်ႉ တႃႇတေၵူၼ်ႇပင်းသိုၵ်းမၢၼ်ႈဢဝ် တေႁႅင်းတီႈလႂ်မႃးလႃႇၼႆ ပေႃးဝႃႈဢၼ်ယူႇၸွမ်းလႅၼ်လိၼ်ၶႄႇၸိူဝ်းၼႆႉတႄႉ တႃႇတေၵူၼ်ႇပင်းသိုၵ်းမၢၼ်ႈၼႆႉ မီးသေၸုမ်းဢႃႈ။ ယွၼ်ႉပိူဝ်ႈႁႃႉၼႆ ႁဝ်းၶႃႈမႃးတူၺ်း တေမီးၶၢင်ၶဝ်ၼႆႉ ၼႂ်းၶၢင်ၶဝ်ၼႆႉ ၼႄႈၼွၼ်းဢႃႈ ၶဝ်လႆႈတၢင်းၸွႆႈထႅမ်တၢင်းတႃဝၼ်းတူၵ်း။ ၵူၺ်းၵႃႈဝႃႈ ဢၼ်ၶဝ်လႆႈၼမ်ၼၼ်ႉ ဢေႇႁႅင်းၼႃႇ ၼႃႇ ဢၼ်ၶဝ်လႆႈၼမ်ၼၼ်ႉ ဢေႇႁႅင်းၼႃႇ မၼ်းပဵင်းပေႃးတႃႇတေၵူၼ်ႇပင်းလႆႈသိုၵ်းမၢၼ်ႈ။ ၵမ်းၼႆႉ ၶၢင်ၶဝ်သမ်ႉမီးၽူႈၶဵၼ်ထႅင်ႈၼေႃႈ၊ မီးၽူႈၶဵၼ် မိူၼ်ၸိူင်ႉၼႂ်းမိူင်းတႆးၼႆႉ တႃႇတေၶွၵ်ႈႁႅင်းသိုၵ်းထႅင်ႈ ၼႂ်းမိူင်းတႆးၼႆႉ တေမီး ပူၼ်ႉမႃးထႅင်ႈ ဢိၼ်းၵဝ်ႈၵၢင်ႉမၢင် ပူၼ်ႉမႃးထႅင်ႈ ဢိၼ်း TNLA ၶဝ်မၢင် ဢၼ်ၼၼ်ႉၵေႃႈ ပဵၼ်ၽေးတၢင်းၼိုင်ႈ။ ပေႃးယဵပ်ႇၵႂႃႇထႅင်ႈတၢင်းၵေႃႈ ယင်းသိုၵ်းမၢၼ်ႈယူႇလီ။ ၵမ်းၼႆႉ ၼႂ်းမိူင်းၶၢင်သမ်ႉ မီးဝႆႉတႆးလႅင် တႆးလႅင်ၵေႃႈ တေဢမ်ႇယွမ်း တႆးလႅင်ၵေႃႈ ၵမ်းၼႆႉ တႃႇတေယူႇလွတ်ႈလႆႈ ၼႂ်းမိူင်းၶၢင်ၼၼ်ႉ မၼ်းၵေႃႈ ၵႃႈလႆႈၵိုတ်းတိုၵ်းတေႃႇသိုၵ်းမၢၼ်ႈတၢင်းၼိုင်ႈ။ ပေႃးဝႃႈၶၢင်မႃးမၢင်ၵေႃႈမၢင် ဢၢႆႈ ပေႃးၶၢင်မၢင်ၵေႃႈ ၸူႉႁႅင်းႁွမ်ႁႅင်းဢႆႈ။ ၵမ်းၼႆႉ ပေႃးၶၢင်မႃးမၢင်ၵေႃႈ ပေႃးဝႃႈလႆႈမၢင် သိုၵ်းမၢၼ်ႈၵေႃႈလူဝ်ႇမၢင် တႆးလႅင်ၵေႃႈလူဝ်ႇမၢင် ၶၢင်ၵေႃႈၸၢင်ႈဢဝ်ႁႅင်းမၼ်း လုတ်ႈႁၢမ်းၵႂႃႇတီႈၼႆႈ ဢမ်ႇၸၢင်ႈဢဝ်ပေႉလႆႈသိုၵ်းမၢၼ်ႈၶႃႈ။ ယွၼ်ႉပိူဝ်ႈၸိူင်ႉၼၼ် လႄႈဝႃႈ ႁဝ်းၶႃႈမႃးတူၺ်းၼႆႉ ၸုမ်းဢၼ်တႃႇတေႁူမ်ႈၵၼ်ၵူၼ်ႇပင်းလႆႈသိုၵ်းမၢၼ်ႈၼၼ်ႉ ပေႃးဢမ်ႇၽွႆႈႁႅင်းသိုၵ်း မိူၼ်ၸိူင်ႉၼင်ႇ ၼႃႇတူဝ်ႇၶဝ် တင်းတႃဝၼ်းတူၵ်းၶဝ်ၼၼ်ႉ တိုၼ်းဢမ်ႇမီးဝၼ်းတႃႇတေပေႉလႆႈသိုၵ်းမၢၼ်ႈ၊ မီးဝၼ်းတႃႇတေပေႉလႆႈသိုၵ်းမၢၼ်ႈ။ သိုၵ်းမၢၼ်ႈၼႆႉ မၼ်းမီးမိူင်းယႂ်ႇၼႆႉ သၢမ်မိူင်းယူႇပိူင်လင်မၼ်း မိူၼ်ၸိူင်ႉၼင်ႇၶႃႈဝႃႈ။ ဢၼ်ၼၼ်ႉ မိူင်းယႂ်ႇမၼ်းၼႆႉၶႃႈၼႃႇ၊ မိူင်းလဵၵ်ႉ မိူၼ်ၸိူင်ႉၼင်ႇ ၵဝ်းလီၼိူဝ်ၸိူဝ်းၼႆႉ ႁဝ်းဢမ်ႇပႆႇလၢတ်ႈပႃးၼႃႇ။ မိူင်းယႂ်ႇယႂ်ႇ ဢၼ်ပၼ်ႁႅင်းသိုၵ်းမၢၼ်ႈၼႆႉ ၼိုင်ႈ ၶႄႇ သွင် ရတ်ႉသျႃး သၢမ် မႃး ဢိၼ်းတီးယႃး ၼေႃႈ၊ ဢိၼ်းတီးယႃးၵေႃႈ ယင်းယူႇပိူင်လင်သိုၵ်းမၢၼ်ႈၶႃႈ။ ၵမ်းၼႆႉ မိူင်းလဵၵ်ႉလဵၵ်ႉလွၵ်းလွၵ်း ဢၼ်လႆႈၵိၼ်ၸွမ်းသိုၵ်းမၢၼ်ႈ မိူၼ်ၸိူင်ႉၼင်ႇ မိူင်းထႆး မိူင်းၵမ်ႇပူးၶျႃး မိူင်းလၢဝ်း ၸိူဝ်းၼႆႉၵေႃႈ ယင်းၵႃႉၶၢႆတေႃႇသိုၵ်းမၢၼ်ႈမိူၼ်ၵဝ်ႇဝႆႉ။ ပွင်ႇဝႃႈ ပေႃးယင်းမီးၵၢၼ်ၵႃႉၶၢႆ ယင်းမီးလၢႆးလႆႈၵေႃႈ မီးငိုၼ်းယူႇ။ ပေႃးမီးငိုၼ်းၵေႃႈ ပွင်ႇဝႃႈ ၶိူင်ႈလၢၵ်ႈၼၢၵ်ႈရတ်ႉသျႃး မီးၵႃႈႁိုဝ် သိုၵ်းမၢၼ်ႈသိုဝ်ႉလႆႈ၊ ၶိူင်ႈလၢၵ်ႈၼၢၵ်ႈၶႄႇ မီးၵႃႈႁိုဝ် သိုၵ်းမၢၼ်ႈသိုဝ်ႉလႆႈ။ ၵမ်းၼႆႉ မိူၼ်ၸိူင်ႉၼင်ႇ ပီႈယႂ်ႇၶွင်သိုၵ်းမၢၼ်ႈၼႆႉ မိူၼ်ၸိူင်ႉၼင်ႇ ဢီႇရၢၼ်ႇၼေႃႈ၊ ဢီႇရၢၼ်ႇၼႆႉ မိူဝ်ႈလဵဝ်လႆႈငဵပ်ႈငွႆႈလူင်းၵႂႃႇဢိတ်းဢွၼ်ႇၼႃႇ။ ထၢမ်ဝႃႈ ၸွင်ႇမၼ်းမီးႁႃႉ ၶိူင်ႈၵွင်ႈၵၢင်ႇ တႃႇတေၶၢႆ တႃႇတွၼ်ႈတႃႇတေၶၢႆပၼ်သိုၵ်းမၢၼ်ႈ မၼ်းၵေႃႈယင်းမီးမိူၼ်ၵဝ်ႇၶႃႈ။ ယူႇတီႈဝႃႈ သိုၵ်းမၢၼ်ႈၼႆႉ တေႁႃငိုၼ်းတီႈလႂ်မႃးသေ ၵႂႃႇသိုဝ်ႉၼၼ်ႉၵူၺ်း။ မိူဝ်ႈလဵဝ်ၼႆႉ သဵၼ်ႈတၢင်းဢၼ်ပိၵ်ႉပႅတ်ႈသိုၵ်းမၢၼ်ႈၼႆႉ မီးတႄႉမီးယူႇၼႃႇ၊ မၼ်းမီးတၢင်းတႃဝၼ်းတူၵ်းၵူၺ်းၼႃႇ။ မိူင်းၵူႈမိူင်း မိူင်းၸိူဝ်းဢၼ်ၸပ်းတိတ်းသိုၵ်းမၢၼ်ႈ ဢၼ်ၸမ်သိုၵ်းမၢၼ်ႈ ဢမ်ႇဝႃႈမႃႇလေးၼႆႉ ဢိၼ်ႇတူဝ်ႇၼႆႉ ၵမ်ႇပူးၶျႃးၼႆႉ လၢဝ်းၼႆႉ ဝႅတ်ႉၼၢမ်းၼႆႉ သိင်ႇၵပူဝ်ႇၼႆႉ ၾိလိပ်ႉပိၼ်းၼႆႉ ထႆးၼႆႉ ဝႃႈလႆႈဝႃႈ ၶဝ်ဝႃႈႁႂ်ႈမၢၼ်ႈၼႆႉ ၵိုတ်းပၢင်တိုၵ်း ၶႃႈလၢင်ႉၽဝ်ႇၽၼ်း ႁႂ်ႈမၢၼ်ႈၼႆႉ ၵိုတ်းလွင်ႈပူၼ်ႉပႅၼ်သုၼ်ႇလႆႈသုၼ်ႇပဵၼ်ၵူၼ်း။ ၶဝ်လၢတ်ႈတႄႉလၢတ်ႈဢဝ် ၵူၺ်းၵႃႈဝႃႈ ငိုၼ်းဢၼ်ဝႃႈၼႆႉ မၼ်းလွင်ႈယႂ်ႇ။ ၸွင်ႇလႆႈဝႃႈ ယင်းတိုၵ်ႉမီးငိုၼ်းၶဝ်ႈမႃးလေႃႇလဵင်ႉသိုၵ်းမၢၼ်ႈၼႆတိၵ်းတိၵ်းၶႃႈ။ သင်ၸိူဝ်ႉဝႃႈ သိင်ႇၵပူဝ်ႇ ၸိူင်ႉၼႆမႃးၵေႃႈယဝ်ႉ ပျႃးၵေႃႈ တိုၵ်ႉပၼ်ႁႂ်ႈသိုၵ်းမၢၼ်ႈလႆႈငိုၼ်းတီႈမိူင်းၶဝ်။ ၾိလိပ်ႉပိၼ်း ဝႅတ်ႉၼၢမ်း ၵမ်ႇပူးၶျႃး ဢိၼ်ႇတူဝ်ႇၼီးသျႃး ထႆး ၸိူဝ်းၼၼ်ႉၼႆႉ ၵူႈၽၢႆႇၽၢႆႇ ယင်းတိုၵ်ႉၵႃႉၶၢႆတေႃႇသိုၵ်းမၢၼ်ႈမိူၼ်ၵဝ်ႇၵူၺ်းၶႃႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈ တွင်းဝႃႈ ၸိူင်ႉၼၼ်ၼႆႉ ပေႃးဝႃႈမၼ်းတိုၵ်ႉမီးငိုၼ်းလေႃႇလဵင်ႉသိုၵ်းမၢၼ်ႈယူႇၼႆၼႆႉ သိုၵ်းမၢၼ်ႈၼႆႉ မၼ်းမီးဝၼ်းတႃႇတေယွမ်းငၢႆႈငၢႆႈၼႃႇ။ ဢမ်ႇယွမ်းသေဢမ်ႇၵႃး မိူဝ်ႈလဵဝ်ၼႆႉ မၼ်းယင်းမီးတႅဝ်းတၢင်းပၢႆးဝူၼ်ႉဝႃႈ ႁူမ်ႈမိုဝ်းၵၼ်တင်းရတ်ႉသျႃး တႃႇတေႁဵတ်းၽလင်းငၢၼ်းၼိဝ်းၶလီးယႃး တႃႇတေႁဵတ်းဢဵၼ်ႁႅင်းၼိဝ်းၶလီးယႃး ၾႆးၾႃႉၼိဝ်းၶလီးယႃး ႁူမ်ႈမိုဝ်းၵၼ်တင်းၵဝ်းလီၼိူဝ်၊ ၵဝ်းလီၼိူဝ်ၵေႃႈ သူင်ႇတူဝ်တႅၼ်းၶဝ်ႈမႃး တႃႇတေႁူမ်ႈၵၼ်ႁဵတ်း။ ၶဝ်လၢတ်ႈတႄႉလၢတ်ႈဝႃႈ ၽလင်းငၢၼ်းၾႆးၾႃႉၼိဝ်းၶလီးယႃးၼႆႉၼေႃႈ တႃႇတေမႃးႁဵတ်းၾႆးၾႃႉႁႂ်ႈၶဝ်။ ၵူၺ်းၵႃႈ လိုၵ်ႉလိုၵ်ႉၼၼ်ႉ မၼ်းၶႂ်ႈႁဵတ်းၼိဝ်းၶလီးယႃးၼၼ်ႉလႄႈ ဢၼ်ၸႂ်မၼ်းလႄႈၼႃႇ။ ယွၼ်ႉပိူဝ်ႈၸိူင်ႉၼၼ်ၼႆ သိုၵ်းမၢၼ်ႈၼႆႉၼႆႉ မၼ်းဢမ်ႇပႆႇထွႆငၢႆႈငၢႆႈ။ ၵမ်းၼႆႉ ပေႃးဢမ်ႇပႆႇထွႆၼႆ မိူၼ်ၸိူင်ႉၼင်ႇသိုၵ်းၸိူဝ်းဢၼ် မိူၼ်ၸိူင်ႉၼင်ႇ RCSS ၶဝ်ၵေႃႈလီ မွၼ်းၶဝ်ၵေႃႈလီ ၶဝ်ႁၼ်ယဝ်ႉဝႃႈ လၢႆလၢႆၸုမ်းၼႆႉ ၵႂႃႇတိုၵ်းဢႃႈ ၵႂႃႇတိုၵ်းဢဝ် ၵမ်းလိုၼ်းမႃး ဢမ်ႇပႆႇဢွင်ႇပေႉသေ သမ်ႉၶိုၼ်းလႆႈထွႆၶိုၼ်း။ ႁဵတ်းၼႆသေ တၢင်းၼႆႉၵေႃႈ တေသိုပ်ႇဢုပ်ႇၵႂႃႇထႅင်ႈၵူၺ်း ပႆႇၸၢင်ႈၵႂႃႇတိုၵ်းၶႃႈ။ ပႆႇၸၢင်ႈၶဝ်ႈၵႂႃႇတိုၵ်း။ ပေႃးဢမ်ႇႁူမ်ႈၵၼ်တိုၵ်းၼႆ တေႃႇႁႂ်ႈၵႂႃႇတိုၵ်းၵေႃႈ ၶိုၼ်းလႆႈၵိုတ်း မိူၼ်ၸိူင်ႉၶႃႈဝႃႈၼၼ်ႉၼႃႇ။ မိူၼ်ၸိူင်ႉၼင်ႇယၢင်းၽိူၵ်ႇၼႆႉၵေႃႈ မၢင်ႇလဵမ်ႈတီႈၵေႃႈ ၼႂ်းၶၢဝ်းယၢမ်းမိူဝ်ႈလဵဝ် တေႃႇႁႂ်ႈမၼ်းမၢင်ႇတၢၼ်ႇႁိုဝ်ၵေႃႈယဝ်ႉ မၼ်းမၢင်ႇၼႂ်းမိူင်းယၢင်းၵူၺ်းၼႃႇ ပႆႇၶဝ်ႈထိုင်ၼႂ်းမိူင်းမၢၼ်ႈလႄႈ။ ၵမ်းၼႆႉ ယၢင်းလႅင်ၵေႃႈ မၢင်ႇလဵမ်ႈတီႈ မိူင်းယၢင်းလႅင်ၼႆႉၼႃႇ မၢင်ႇလဵမ်ႈတီႈ ယိုတ်းလႆႈၼႆႉ ယိုတ်းလႆႈပိုၼ်ႉတီႈ ၼိူဝ်လိၼ်ၼႆႉ လႆႈဝႃႈ 80 ပုၼ်ႈၼေႃႈၼႃႇ။ မၢၼ်ႈၼႆႉ ၵိုတ်းထႅင်ႈမွၵ်ႈ 20 ပုၼ်ႈၶႃႈ။ ၵူၺ်းၵႃႈ တၢင်းမိူင်းတႆးၼႆႉ ယိုဝ်းယၢင်းမၢၼ်ႈၼႆႉၵေႃႈ ဢဝ်သိုၵ်းတၢင်းမိူင်းတႆးၼႆႉ ၶဝ်ႈၸူးမိူင်းယၢင်းလႅင်တိၵ်းတိၵ်း။ ၵမ်းၼႆႉ ၼႂ်းပိုၼ်ႉတီႈ ဢၼ်တပ်ႉသိုၵ်းတႆးယူႇဝႆႉၸိူဝ်းၼၼ်ႉၵေႃႈ ၸိူဝ်းဢၼ်ဢမ်ႇတိုၵ်းၸိူဝ်းၼၼ်ႉၵေႃႈ မိူၼ်ၸိူင်ႉၼင်ႇ ဢၼ်ယူႇၸမ်ဝၢၼ်ႈႁႆးၵေႃႈ ၵိုတ်းဝႆႉသိုၵ်းပႂ်ႉတပ်ႉဢႃႈၼႆ၊ ဢၼ်ယူႇၸမ်လွႆတႆးလႅင်းၵေႃႈ ၵိုတ်းဝႆႉသိုၵ်းပႂ်ႉတပ်ႉဢႃႈၼႆ။ တီႈလိူဝ်ၼႆႉ သိုၵ်းမၢၼ်ႈၼႆႉ ဢဝ်ႁႅင်းသိုၵ်းၶဝ်ႈၵႂႃႇတိုၵ်း ပေႃးၵႂႃႇတိုၵ်းတၢင်းပုၼ်ႉ ပေႃးၶဝ်တၢႆၶိုၼ်းၵႂႃႇမႂ်ႇ ၶိုၼ်းၵႂႃႇတၢႆၶိုၼ်းၵႂႃႇမႂ်ႇၼႃႇ။ ၵမ်းၼႆႉ ပေႃးၶဝ်တၢင်းပုၼ်ႉဢွၼ်ႇဢွၼ်ႇဢဝ် မီးၶေႃႈတူၵ်းလူင်း ၵိုတ်းတိုၵ်းၵၼ်ဢဝ်ၼႆ ၶဝ်တေဢဝ်ႁႅင်းသိုၵ်းၶဝ်ၶိုၼ်းမႃးယူႇၶိုၼ်းတီႈၵဝ်ႇ။ ၵမ်းၼႆႉ မိူၼ်ၸိူင်ႉၼင်ႇ ဝၢၼ်ႈႁႆးၵေႃႈလီ လွႆတႆးလႅင်းၵေႃႈလီ ၶဝ်ၵေႃႈႁၼ်ဝႃႈ ပေႃးသိုၵ်းမၢၼ်ႈဢွၵ်ႇၵႂႃႇတီႈၼႆႈ ၶဝ်တေဢမ်ႇလူဝ်ႇတိုၵ်းၵေႃႈတေလႆႈဢႃႈၼႃႇ။ ပိူၼ်ႈႁွင်ႉဝႃႈ ငူးလိူမ်ပႂ်ႉၵိၼ်ၵၢၼ်ႇ။ ႁဝ်းဢမ်ႇလူဝ်ႇတိုၵ်းၵေႃႈလႆႈ ႁဝ်းလူဝ်ႇႁႅင်းသိုၵ်းႁဝ်းၼႆႉ ၽႅၼ်ႉဝႆႉ ၽႅၼ်ႉဝႆႉတိၵ်းတိၵ်း ပေႃးဝႃႈသိုၵ်းမၢၼ်ႈဢူၼ်ႈဢွၼ်ႇၼႃႇ ႁဝ်းၵေႃႈ ႁဝ်းတိုၼ်းလႆႈဝႃႈၼႆ။ မၼ်းႁိုဝ်လႆႈၶႃႈလႃႇ ၵွၼ်ႇႁပ်ႉမိုဝ်းတိုၵ်းမၼ်းႁိုဝ်ၶႃႈလူးၼႃႇ။ မၼ်းတေႃႉႁႅင်းသိုၵ်းတၢင်းၼႆႉၵႂႃႇ မၢင်တၢင်းပုၼ်ႉၼႃႇ မၼ်းၸႂ်ႈဝႃႈသိုၵ်းတႆးၵႂႃႇၵေႃႈ မၼ်းဢဝ်သိုၵ်းမၢၼ်ႈၵႂႃႇ ၵေႃႈဝႃႈ ၵိုတ်းဝႆႉသိုၵ်းပႂ်ႉတပ်ႉ ၵိုတ်းဝႆႉလုၵ်ႈလၢင်းၼၢင်းမေးသိုၵ်းမၢၼ်ႈၼၼ်ႉၼႆႉ ၵိုတ်းဝႆႉၽၢႆႇၵၢၼ်ၵႃႉၵၢၼ်ၶၢႆသိုၵ်းမၢၼ်ႈၼၼ်ႉၼႆႉ။ သိုၵ်းတႆးၵေႃႈ ဢဝ်ႁႅင်းသိုၵ်းၽိူမ်ႉသႂ်ႇ ၽိူမ်ႉသႂ်ႇၼႂ်းၼႃႈတီႈမၢၼ်ႈ မၢၼ်ႈၵေႃႈဢမ်ႇယိုဝ်းဝၼ်းမိူဝ်ႈလဵဝ်ၼႆႉၼႃႇ မၢၼ်ႈၵေႃႈဢမ်ႇယိုဝ်းဝၢၼ်ႈႁႆး ဝၢၼ်ႈႁႆးၶႂၢၵ်ႈၼႃႈတီႈၶႂၢၵ်ႈလႃႈ ဢမ်ႇပဵၼ် ယူႇႁဵတ်းၵေႃႉၵၼ်ၵၼ်ၼႃႇ တင်းမၢၼ်ႈၼႆႉ တင်းဝၢၼ်ႈႁႆး မၢင်ပိုၼ်ႉတီႈၵေႃႈ လွႆတႃႈလႅင်းၼႆႉ တင်းဝၢၼ်ႈႁႆးၵေႃႈ မီးလွင်ႈၸမ်ၸႂ်ၵၼ် ႁဵတ်းၵေႃႉၵၼ်ၼႃႇ ယူႇၵၼ် ၵဝ်ၵေႃႈႁူႉ မႂ်းၵေႃႈႁူႉၵဝ်ဢႃႇၼႃႇ။ ၶႂ်ႈမိူၼ်ၸိူင်ႉၼင်ႇ RCSS ၽိုတ်ႉၼႃႈတီႈၶဝ်ၵႂႃႇၼႆၵေႃႈ သိုၵ်းမၢၼ်ႈၵေႃႈ ဢမ်ႇႁတ်းယိုဝ်း RCSS ၼႃႇ။ ပေႃးယိုဝ်းၼႆ မိူၼ်တင်းဝႃႈ ၽိူမ်ႉၽူႈၶဵၼ်မႃးထႅင်ႈၵေႃႉ ယိုဝ်း ၵေႃႈယွၼ်ႉမၼ်းၼႆႉ ပေႃးဝႃႈဝၼ်းၼိုင်ႈမႃး ၸွင်ႇပေႃးဝႃႈ ဢုပ်ႇလႆႈငူပ်ႉငီႉလႆႈယဝ်ႉၼႆ တၢင်ႇၸုမ်းၵိုတ်းၵႂႃႇယဝ်ႉၼႆ ၸွင်ႇႁႂ်ႈၶိုၼ်းမႃးၽိုတ်ႉဢဝ်ၶိုၼ်း။ ပေႃးသူယိုဝ်းၵေႃႈ မိူဝ်ႈၼၼ်ႉ ႁဝ်းတေယိုဝ်းသူဢႃႇၼႃႇ။ မိူဝ်ႈၶဝ်ပႆႇမီးႁႅင်းၼႆ ၶဝ်ဢမ်ႇယိုဝ်းမၢၼ်ႈၼႃႇ။ ၸင်ႇဝႃႈ ဢွၵ်းဢေႃမၢၼ်ႈၼႆႉ ပေႃးမၼ်းၵႅမ်ႉၶႅၼ်ႇ မၼ်းလွၵ်ႇလႆႈၸၢဝ်းၶိူဝ်း 135 ၸၢဝ်းၶိူဝ်းၶဝ်လူး။ ဢွၵ်းဢေႃမၢၼ်ႈၼႆႉ ဢွၵ်းဢေႃမၢၼ်ႈၶိူဝ်းလဵဝ်ၼႆႉ လွၵ်ႇလႆႈၸၢဝ်းၶိူဝ်း 134 ၼေႃႈ။ 134 ၸၢဝ်းၶိူဝ်း လွၵ်ႇလႆႈၵူႈၶိူဝ်း။ သင်ဝႃႈ မၢၼ်ႈၵႄႈၼႆႉ ဢမ်ႇၸႂ်ႈၶႃႈၼေႃႈ၊ မၢၼ်ႈၵႄႈၼႆႉ ဢမ်ႇၸႂ်ႈ။ ၽၢႆႇလိင်ႉ ၽၢႆႇလွၵ်ႇ ၽၢႆႇလႅၼ်ၼႆႉ ၽၢႆႇမိူၵ်ႈ ၽၢႆႇလိူင်ႈၼႆႉ မၢၼ်ႈၼႆႉ ပဵၼ်ထီႉၼိုင်ႈၶွင်ၵမ်ႇၽႃႇၼႃႇ။ တူၺ်းၶႃႈ ၶဝ်လွၵ်ႇၶဝ်ႈမႃးၼႆႉ မၢင်တီႈၼႆႉ မၢၵ်ႇၵွင်ႈၼႆႉ မၼ်းတႅၵ်ႇႁႂ်ႈလုၵ်ႉလႆႈမိူင်းၶဝ်ၵႂႃႇၼႃႇ၊ မၢၵ်ႇၵွင်ႈၼႆႉ မၼ်းတႅၵ်ႇႁႂ်ႈလုၵ်ႉလႆႈမိူင်းၶဝ်ၵႂႃႇငၢႆႈငၢႆႈၵူၺ်း။ မိူၼ်ၸိူင်ႉမွၼ်းဝႃႈ မၢၼ်ႈဝႃႈၸိူင်ႉၼႆ မွၼ်းၼႆႉ ယိင်ႈယႂ်ႇၵႃႈႁိုဝ်ၶႃႈ။ မိူဝ်ႈတၢင်းမႃးတူၺ်းၼႂ်းပိုၼ်းၶဝ်ၼႃႇ၊ မႃးတူၺ်းၼႂ်းပိုၼ်းမွၼ်းၼႆႉ မွၼ်းၼႆႉ ယိင်ႈယႂ်ႇၼႃႇၶႃႈ။ မႃးတူၺ်းၼႂ်းပိုၼ်းၶဝ်တႄႉတႄႉ။ ၵမ်းလိုၼ်းသုတ်းမႃးၼႆႉ မွၼ်းၼႆႉ မၢၼ်ႈၼႆႉ မၼ်းတိုၵ်းၵၼ်ၼႂ်းပွၵ်ႈ။ ၵမ်းလိုၼ်းသုတ်းမႃး မၢၼ်ႈၼႆႉ ဝိုတ်ႉတဵမ်မူတ်းၼႂ်းမိူင်းမွၼ်းၼႃႇၶႃႈ။ မွၼ်းၶဝ်ယူႇၸွမ်းၸိၵ်းႁူၺ်ႈပၢႆလွႆၼေႃႈ၊ ယူႇၼႂ်းဝဵင်းယႂ်ႇဝဵင်းလူင် ပဵၼ်မၢၼ်ႈတင်းၼၼ်ႉၼႃႇ။ မိူင်းတႆးၵေႃႈမိူၼ်ၵၼ်ၼႃႇ၊ တီႈလႂ်တီႈမီးမၢၼ်ႈ မီးၼႂ်းမိူင်းၼႂ်းဝဵင်းၼႃႇၼႃႇ။ ၵူၼ်းတႆးလႆႈယူႇဝၢၼ်ႈၼွၵ်ႈၶွၵ်ႈၼႃးၼႆႉ ပေႃးၵႂႃႇႁဵတ်းသိုၵ်းၵေႃႈ ၵူၼ်းဝၢၼ်ႈၼွၵ်ႈလၢႆလၢႆ၊ ပေႃးလူဝ်ႇတိုၵ်းမႃးၵေႃႈ ၵူၼ်းဝၢၼ်ႈၼွၵ်ႈလၢႆလၢႆ၊ ပေႃးဝႃႈလူဝ်ႇလဵင်ႉသိုၵ်းမႃးၵေႃႈ ၵူၼ်းဝၢၼ်ႈၼွၵ်ႈၵမ်ႈၼမ်၊ ပေႃးပၢႆႈ ပေႃးတၢႆ ပေႃးသုမ်းမႃးၵေႃႈ ဝၢၼ်ႈၼွၵ်ႈလၢႆလၢႆ။ ၵမ်းလိုၼ်းသုတ်း မၼ်းတေၵႂႃႇဢဝ်ဢွၵ်းဢေႃ တေပေႉပိူၼ်ႈၶႃႈ။ ဢၼ်မီးပိင်ႇၺႃႇယူႇၼႂ်းဝဵင်းၼႆႉ မၢၼ်ႈၼႆႉ ပွႆႇၵတ်းၵတ်းယဵၼ်ယဵၼ်ၼႆႉ ၶႂ်ႈၵႃႉသင်ၵႃႉ ၶႂ်ႈၶၢႆသင်ၶၢႆ မီးငိုၼ်းၵေႃႈ သိုဝ်ႉလူတ်ႉသိုဝ်ႉၵႃးၶီႇ မီးငိုၼ်းၵေႃႈ ႁဵတ်းႁိူၼ်းႁဵတ်းယေးယူႇ ပဵၼ်ႁၢင်ႈပဵၼ်မိူင်းၵူၼ်းၶေႃ။ ဝၢၼ်ႈၼွၵ်ႈၼၼ်ႉ ပေႃးတၢႆၵေႃႈ ဝၢၼ်ႈၼွၵ်ႈ၊ ၵွတ်ႇၽၢၼ်ၵေႃႈ ဝၢၼ်ႈၼွၵ်ႈ၊ လႆႈပၢႆႈၵေႃႈ ဝၢၼ်ႈၼွၵ်ႈ၊ ၾႆးၽဝ်ဝၢၼ်ႈၵေႃႈ ဝၢၼ်ႈၼွၵ်ႈ။ ယၢင်ႇၵေႃႈယဝ်ႉဢႃႈၼႃႇ ဝႃႈၵၢၼ်မိူင်းၵၢၼ်သိုၵ်း ၵၢၼ်မုၼ်ၸဝ်ႈ ပဵၼ်ဝၢၼ်ႈၼွၵ်ႈတင်းၼၼ်ႉၼႃႇၼႃႇ။ ဢၼ်မီးပိင်ႇၺႃႇ ၵျွၵ်ႉယူႇၼႂ်းဝဵင်းၼႆႉ ၸိူင်ႉၼႆ မၼ်းတႃႇၵႃႈႁိုဝ်ပေႉမၢၼ်ႈၶႃႈ၊ ပေႉမၢၼ်ႈ။ ၼႃႇဝႃႈ တိုဝ်ႉတၢင်းတႃႇတေပေႉမၢၼ်ႈၼၼ်ႉ မၼ်းမီးလၢႆတၢင်းၼႃႇ။ တေႃႇႁႂ်ႈတႆးမႃးၽွမ်ႉၵၼ်မူတ်းၵေႃႈ တိုၼ်းပေႉမၢၼ်ႈ။ ယွၼ်ႉပိူဝ်ႈမၢၼ်ႈၼႆႉ တေမႃးပၼ်တၢင်ႇမူႇတၢင်ႇၸုမ်းၼႆႉ ၸႅၵ်ႇဢဝ်ထႅၵ်ႇၽႅၼ်ႇလိၼ်မိူင်းတႆး ဢမ်ႇတၼ်းၵႂႃႇတိုၵ်းမၢၼ်ႈ လူဝ်ႇလႆႈလုတ်ႈတူဝ်တိုၵ်းၶိုၼ်းၸၢဝ်းၶိူဝ်းၼႂ်းမိူင်းတႆးၶိုၼ်းၼႆႉ။ ယၢင်းၶဝ်ၵေႃႈမိူၼ်ၵၼ် ၸုမ်းမိူၼ်ၸိူင်ႉၼင်ႇ ၸုမ်းၼႆႉတိုၵ်း ၸုမ်းၼႆႉပၼ်ပၢႆးမၢၵ်ႈမီးမႃးၼႃႇ။ ဢၢႆႈၸုမ်းဢၼ်လႆႈပၢႆးမၢၵ်ႈမီးၼၼ်ႉၵေႃႈ ဢမ်ႇၶႂ်ႈၵႂႃႇတိုၵ်းဢဝ် ယွၼ်ႉပိူဝ်ႈသင် ၵိၼ်ဢိမ်ႇၼွၼ်းဢုၼ်ႇ မီးလုၵ်ႈၼွင်ႉတပႄး ႁွပ်ႈၼႃႈႁွပ်ႈလင်ၼႃႇ ဝၢၼ်ႇဢမ်ႇလႆႈလၢင်ႉ ၸေႃႉဢမ်ႇလႆႈလၢင်ႉ ၶဝ်ႈဢမ်ႇလႆႈႁုင် ၽၵ်းဢမ်ႇလႆႈႁႃ မၼ်းတိုၼ်းဝႃႈ ဢမ်ႇၶႂ်ႈတိုၵ်းၼႃႇ။ ၽႂ်ၵေႃႈၶႂ်ႈပဵၼ်ၶုၼ်ဢႃႉၼႃႇ ၶုၼ်ၼႆႉမၼ်းၵျေႃႇၼႃႇ။ ပေႃးပဵၼ်ၵူၼ်းၸၢႆး ၶႂ်ႈလႆႈမေးၵေႃႉလႂ်ၵေႃႈလႆႈၼႃႇ၊ ပေႃးပဵၼ်ၼၢင်းယိင်း ၶႂ်ႈလႆႈၽူဝ်ၵေႃႉလႂ်ၵေႃႈလႆႈ၊ ပေႃးပဵၼ်ၶုၼ်မႃးၼႃႇ။ ယွၼ်ႉပိူဝ်ႈၸိူင်ႉၼၼ် ၶႂ်ႈလႆႈငိုၼ်းလႆႈၶမ်းတီႈလႂ် ႁႃငၢႆႈၼႃႇ၊ ၶႂ်ႈႁဵတ်းၵၢၼ်ႁဵတ်းငၢၼ်းၼႆ ၸီႉသင်ႇပိူၼ်ႈ ၸိူဝ်းၼႆႉၼႆႉ မၼ်းဢႃႇၼႃႇၸေးၸိမ်ႇမၼ်းဝႃႈၼႆ မၼ်းၽႃႈလႆႈ။ တွင်းဝႃႈ ပေႃးဝႃႈမီးဢွၵ်းဢေႃၵၢၼ်ႁၵ်ႉၸိူဝ်ႉၶိူဝ်းဝၢၼ်ႈမိူင်းၽႅၼ်ႇလိၼ်ၸဝ်ႈၵဝ်ႇတႄႉတႄႉၼႆ မၼ်းႁဵတ်းဢဝ်ပုင်ႇဢဝ်ပၢတ်ႈမၼ်းၵူၺ်းၼႃႇ၊ ႁဵတ်းဢဝ်ပုင်ႇဢဝ်ပၢတ်ႈၵူၺ်း။ ၸင်ႇဝႃႈ သိုၵ်းမၢၼ်ႈၼႆႉ ၶိုၼ်းၽိုၼ်ႉတူဝ်ၶိုၼ်းၶႃႈၼႃႇ ၼႂ်းၵမ်းၼႆႉၼႆႉ တူၺ်းၶႃႈလူး။ ၼႂ်းမိူင်းတႆးႁဝ်းၶႃႈ ၼႂ်းမိူင်းတႆးၼႆႉ TNLA ၶဝ် ၵူဝ်းၵၢင်ႉၶဝ် ယၶႅင်ႇၶဝ် PDF ၶဝ် ပၢၵ်ႇသိုၵ်းမၢၼ်ႈ ဢီးသိုၵ်းမၢၼ်ႈၼႆႉ ဢွၵ်ႇမိူင်းတႆးၼႆႉ ၵိုတ်းဢဝ်တီႈမိူင်းယႆ၊ မိူင်းယႆၼႆႉ သင်ၸိူဝ်ႉဝႃႈ သိုၵ်းတႆးႁဝ်းဢမ်ႇပၼ်ၵေႃႈ မၢၼ်ႈၼႆႉ ဢမ်ႇယူႇလႆႈၵေႃႈၼႃႇ။ မိူၼ်ၸိူင်ႉၼင်ႇ တၢင်ႉယၢၼ်း ပေႃးဝႃႈ ဝႃႉဢမ်ႇပၼ် တႆးဢမ်ႇပၼ် မၢၼ်ႈၵေႃႈဢမ်ႇယူႇလႆႈ။ တႄႉတႄႉမၼ်းၼႆႉ သင်ဝႃႈမီးဝႃႉ သင်ဝႃႈမီးဝၢၼ်ႈႁႆးၵေႃႈ တီႈတၢင်ႉယၢၼ်းမိူင်းယႆ တေႃႇပေႃးထိုင်ၼမ်ႉလၼ်ႈၼႆႉ သိုၵ်းမၢၼ်ႈၼႆႉ တိုၼ်းယူႇဢမ်ႇလႆႈတီႈၼႆႈၵမ်းလဵဝ်ဢႃႈၼႃႇ။ ၵူၺ်းၵႃႈ တီႈတၢင်ႉယၢၼ်းၼႆႉ သမ်ႉမီးဝႃႉယူႇလူး ဝႃႉၵေႃႈလၢတ်ႈဝႃႈ ႁဝ်းတေမိူဝ်းၵႅတ်ႇၶႄၵူၼ်းႁဝ်း ဝႃႉၵေႃႈ သူင်ႇႁႅင်းသိုၵ်း လုၵ်ႉတၢင်းပၢင်သၢင်းၵၢၼ်းၶိုၼ်ႈမႃး မႃးယူႇဝႆႉ ႁူမ်ႈမိုဝ်းၵၼ်ဝႆႉတင်းသိုၵ်းမၢၼ်ႈၼႆႉ မီးၽႂ်မိူဝ်းၵဝ်ႇၵေႃႈၼႆႉၼႃႇ။ ၵေႃႈၼႂ်းမိူင်းယႆၵေႃႈ ပႃႇတီႇမႂ်ႇသုင်ၸိုင်ႈတႆးၵေႃႈ ဢဝ်ႁႅင်းသိုၵ်း ဢဝ်ၼပ်ႉႁူဝ်ပၢၵ်ႇမၼ်း လၢႆပၢၵ်ႇ ၼပ်ႉႁူဝ်ႁဵင်မၼ်းၵၼ်ၵေႃႈယဝ်ႉ ႁႅင်းသိုၵ်းဢဝ်မိူဝ်းၵုမ်းၵမ်ဝဵင်းမိူင်းယႆ။ မိူဝ်းၵုမ်းၵမ်ဝဵင်းမိူင်းယႆၼႆႉ ဢမ်ႇႁတ်းလွမ်ႉ ဢမ်ႇႁတ်းႁေႃႈမၢၼ်ႈဢွၵ်ႇပႅတ်ႈသေၵေႃႉၶႃႈလူး။ ဢမ်ႇႁတ်းႁေႃႈမၢၼ်ႈသေဢမ်ႇၵႃး မၢၼ်ႈဢၼ်ပၢႆႈတင်းလၢႆသေၸိူဝ်းၼႆႉၵေႃႈ ယူႇမိူင်းယႆ ၵေႃႈယူႇတၢင်ႉယၢၼ်း။ ၽၢႆႇၼိုင်ႈၼႆႉ မၢင်တဵမ်တီႈဝႃႈၼႃႇ ၶဝ်ႈၵေႃႈတေဢမ်ႇလႆႈၵိၼ်ဢႃႈ မၢင်တႃၼႆႉ ၼမ်ႉၵေႃႈဢမ်ႇလႆႈဢၢပ်ႇဢႃႈ လၢႆဝၼ်းဢႃႈ။ ၵေႃႉသမ်ႉဝႃႈ ႁဝ်းယိုတ်းဢဝ်တီႈၼႆႈၼႆ ဢဝ်လိူင်ႈၶီႈလႅၼ်ႇႁဝ်းမိူဝ်းပူၵ်း ဢဝ်သိုၵ်းတႆးႁဝ်းမိူဝ်းတမ်း မၢၼ်ႈဢဝ်မႃးၵိၼ်ၶဝ်ႈလီၽၵ်းဝၢၼ်ၼႂ်းဝဵင်း ႁွမ်ႁႅင်းတီႈၼႆႈ ၶိုၼ်းၵႂႃႇမၢင်ထႅင်ႈ။ ၵူဝ်းၵၢင်ႉၵေႃႈမၢင်မၢင် ၵမ်းလိုၼ်းသုတ်း ၵူဝ်းၵၢင်ႉလႆႈထွႆပၼ်လႃႈသဵဝ်ႈ။ မိူဝ်ႈယၢမ်းၼင်ႇၼၼ်ၼႆႉ သင်ဝႃႈမၼ်းမီးလွင်ႈၽွမ်ႉၵၼ်ၼႆ မိူင်းတႆးၼႆႉ တၢင်းၸၢၼ်းၼႆႉၵေႃႈ ယၢင်းလႅင်ၵေႃႈၶိုၼ်ႈမႃးၼႃႇ၊ မိူင်းတႆးပွတ်းၸၢၼ်းၼႆႉ မိူင်းယၢင်းလႅင်ၶိုၼ်ႈမႃး ပဢူဝ်းလႅင်ၶိုၼ်ႈမႃး တႃႇတေတိုၵ်းသိုၵ်းမၢၼ်ႈၼႆႉၼႃႇ PDF ၶိုၼ်ႈမႃး။ သင်ၸိူဝ်ႉဝႃႈ ႁဝ်းၽွမ်ႉၵၼ် ၵူႈၸုမ်းၵူႈၸိူဝ်ႉၵူႈၶိူဝ်းလႄႈ ဢၼ်ပဝ်ႉမၢႆယိူင်းဢၼ်သုင်သုတ်းၼၼ်ႉ တၢမ်ႇမၢင်သိုၵ်းမၢၼ်ႈၵၼ်ၼႆႉတႄႉ မၼ်းလိူဝ်ဢဝ်ၶႃႈ မိူင်းတႆးပွတ်းၸၢၼ်းၵေႃႈၼႃႇ။ RCSS ၵေႃႈ လုၵ်ႉဢွၼ်ႁူဝ်ထူဝ်းၼႃႈ မၢင်ထႅင်ႈတၢင်းၼႃႇ၊ ပဢူဝ်းလႅင် ပဢူဝ်းလမ် ပဵၼ်လဵဝ် မၢင်သိုၵ်းမၢၼ်ႈတဵမ်တီႈ၊ ယၢင်းလႅင်ၵေႃႈ မၢင်မႃးထႅင်ႈတၢင်းၼႆႉ မၼ်းၸၢင်ႈၵႂႃႇလႆႈဝႃႈ သိုၵ်းမၢၼ်ႈၼႆႉ။ သမ်ႉမီးၽႂ်ႁတ်းႁဵတ်းၶႃႈလူးၼႆႉၼႃႇ။ ပေႃးဝႃႈ RCSS တေၵႂႃႇမၢင်ၵေႃႈ မၢၼ်ႈသမ်ႉတေပွႆႇဝႃႉမႃး၊ မၢၼ်ႈတေပွႆႇဝၢၼ်ႈႁႆးမႃး၊ ၸၢင်ႈၵႂႃႇမၢင် ၶၢင်ငၢင်ပႆၼႆႉ ႁွမ်ႁႅင်းတိၵ်းတိၵ်း ၵဵပ်းသိုၵ်းတိၵ်းတိၵ်း ၵဵပ်းသိုၵ်းၼမ်ၼႆႉ လဵင်ႉၶဝ်ၼမ်ဢႃႈ။ ၵူၼ်းလဵင်ႉၶဝ်ၼၼ်ႉ ပဵၼ်ၽႂ်လႃႇ၊ ပဵၼ်ၵူၼ်းမိူင်းၼႃႇ။ 1 လိူၼ်ၼႆႉ ၼိုင်ႈတၢင်ၼႆႉ သၢမ်ၶၢႆးၼႆႉ သွင်ၶၢႆးၼႆႉၼႃႇ ပွႆႇၵႂႃႇ လုင်းၵေႃႈဢဝ်ၵႂႃႇ ငိုၼ်းၵေႃႈၸွမ်းၸၢႆႇမၼ်းထႅင်ႈ ၶဝ်ႈၸွမ်းလဵင်ႉထႅင်ႈ ႁဵတ်းတဵမ်တီႈၵူၼ်းမိူင်းၼႆႉ ၶၢင်ႈႁီႈႁီႈ ၵူၼ်းမီးပေႃးၶႂ်ႈပဵၼ်ၵူၼ်းၽၢၼ် ၵူၼ်းၽၢၼ်ပေႃးၶႂ်ႈပဵၼ်ၵူၼ်းယွၼ်း တူဝ်ႁဝ်းလူဝ်ႇမီးသိုၵ်းဢိူဝ်ႈ ႁဝ်းလူဝ်ႇမီးသိုၵ်းဢိူဝ်ႈၼႆ တိုဝ်ႉတၢင်းတႃႇတေၵႂႃႇၽွမ်ႉၵၼ်ၼႆႉ မီးသေဢိတ်းၼႃႇ။ ပိူဝ်ႈမၢၼ်ႈႁွင်ႉၵႂႃႇ မၢၼ်ႈၼႃႇ မေႃႁဵတ်းဢဝ်ၼႆႉၼႃႇ ႁွင်ႉမိူင်းလႃး ႁွင်ႉပၢင်သၢင်း ႁွင်ႉဝၢၼ်ႈႁႆးၵၼ်တင်း ဢုပ်ႇသင်ၵၼ် တူၵ်းလူင်းသင်ၵၼ် မီးလွင်ႈမႅင်ႇ လွင်ႈသဵတ်ႈၵႃႈသဵတ်ႈႁူဝ်ၵၼ် ၸိူင်ႉႁိုဝ် မီးၽႂ်ႁူႉ ၵႂႃႇၵိၼ်ၶဝ်ႈလီၽၵ်းဝၢၼ်ၵၼ် ၼွၼ်းႁူင်းလိုဝ်ႈသဝ်း ၼေႇပျီႇတေႃႇ ၶိုၼ်းမိူဝ်းၵႂႃႇ။ ၵမ်းၼႆႉႁမ်ႉ ၶဝ်သၢမ်ၸုမ်းမိူဝ်းၵႂႃႇ ၵမ်းၼႆႉ ဢၼ်ယႂ်ႇၼႆႉ ၵမ်းၼႆႉ မၢၼ်ႈတေႁွင်ႉဝႃႈ တင်း RCSS တင်းပဢူဝ်း PNO ၸိူဝ်းၼႆႉ ၵႂႃႇထႅင်ႈ ၵမ်းလိုၼ်းၼႆႉၼႃႇ ဢဝ်ဝႃႈ ၶွပ်ႈၶူပ်ႇ လူင်းလၢႆးမိုဝ်း ၵိုတ်းတိုၵ်း NCA ဢဝ်လွင်ႈလၢႆးၼႆႉ တေတင်ႈထႅင်ႈၼႆ မၢင်ထႅင်ႈ တႃႇတေပေႉသိုၵ်းမၢၼ်ႈၼႆႉ တေၵႂႃႇတီႈလႂ်မႃးပေႉၶႃႈ။ ပေႃးဢမ်ႇပေႉသိုၵ်းမၢၼ်ႈၵေႃႈ ၶူင်းသၢင်ႈၵၢၼ်မိူင်း ဢမ်ႇၸၢင်ႈပိၼ်ႇလႅၵ်ႈလၢႆႈ၊ ပေႃးဢမ်ႇပိၼ်ႇလႅၵ်ႈလၢႆႈ ၶူင်းသၢင်ႈၵၢၼ်မိူင်း ဢမ်ႇပိၼ်ႇလႅၵ်ႈလၢႆႈ ပၵ်းပိူင်လၵ်းမိူင်းႁဝ်းၼႆႉ ၵူၼ်းမိူင်းၵေႃႈ ယူႇၽၢႆႇတႂ်ႈၵွင်ႈၵၢင်ႇယဝ်ႉၼႃႇ။ လုမ်းတြႃးၼၼ်ႉ ပဵၼ်ၵွင်ႈၵၢင်ႇတႅပ်းတတ်းယဝ်ႉ။ ၽႂ်မီးၵွင်ႈၵေႃႈ မၼ်းပဵၼ်ၽၢႆႇပေႉၵူၺ်းၼႃႇ။ မီးၵူၼ်းၼၼ်ႉ ဢမ်ႇၸႂ်ႈဝႃႈပဵၼ်ၽၢႆႇပေႉ၊ မီးၵူၼ်းၼၼ်ႉ မီးၵွင်ႈၵေႃႈ လႆႈပၢႆႈယဝ်ႉၼႃႇ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ၵမ်းၼႆႉ ႁဝ်းၶႃႈမႃးတူၺ်းတီႈၼႆႈၼႆႉ တိုဝ်ႉတၢင်းတႃႇတေပေႉသိုၵ်းမၢၼ်ႈၼႆႉ မၼ်းပၼ်ႇမႃးတႄႉတႄႉၼႃႇ။ မိူၼ်ၸိူင်ႉၼင်ႇ တူဝ်ဢၼ်တေမႃးၸွႆႈသိုၵ်းမၢၼ်ႈၼႆႉ ဢူၼ်ႈဢွၼ်ႇလူင်းၵႂႃႇ မိူၼ်ၸိူင်ႉၼင်ႇ သီးရီးယႃး လူင်းၵႂႃႇၼႃႇ။ မိူဝ်ႈလဵဝ်ၼႆႉ ဢီႇရၢၼ်းၵေႃႈ ၺႃးၵိၼ်ဢဝ်၊ ရတ်ႉသျႃးၵေႃႈ ၺႃးပၢင်တိုၵ်းဢဝ် တႃႇတေမႃးၸွႆႈသိုၵ်းမၢၼ်ႈတႄႉတႄႉ ဢမ်ႇၸၢင်ႈၼႃႇ။ ၵူၺ်းၵႃႈ ၸၢဝ်းၶိူဝ်းႁဝ်းၶဝ် ၸိူဝ်းၼႆႉဝႃႈ ပႂ်ႉၶၢဝ်းယၢမ်းလီမၼ်းၼႃႇ၊ ပႂ်ႉၶၢဝ်းယၢမ်းလီမၼ်းၼႃႇၼႆႉ မိူၼ်ၸိူင်ႉၸဝ်ႈသိုၵ်းဝႃႉၼၼ်ႉၼႃႇ၊ ၸဝ်ႈသိုၵ်းလၢတ်ႈဝႆႉၵႃႈၼႆႉ မၼ်းၸဝ်ႈလၢတ်ႈဝႃႈ ႁဝ်းသေလၢႆၶၢဝ်းယၢမ်းဢေႃႈ ၼႆဝႃႈ။ တိုဝ်ႉတၢင်းတႃႇႁဝ်းတေပေႉၼႆႉ ပၼ်မႃးသၢမ်ပွၵ်ႈဢေႃႈ ၼႆဝႃႈ။ ဢမ်ႇႁူႉထႅင်ႈပွၵ်ႈၼႆႉ ပဵၼ်ပွၵ်ႈလႂ် ဢမ်ႇႁူႉ ပွၵ်ႈတီႈဢၼ်ၶႃႈတွင်းၼႆႉတႄႉ ပွၵ်ႈၼႆႉႁေ မိူဝ်ႈပွၵ်ႈလူင်းလၢႆးမိုဝ်း NCA ၼၼ်ႉၵေႃႈ တိုဝ်ႉတၢင်းပၼ်လီၼႃႇ ၼႃႇ။ မိူဝ်ႈၼၼ်ႉၼႆႉ ၶႄႇၶဝ်ႈမႃး ဢေႃႉသထရေးလီးယႃးၶဝ်ႈမႃး ဢမေႇရိၵႃး မိူၼ်ၸိူင်ႉၼင်ႇ ၵျႃႇပၢၼ်ႇၶဝ်ၶဝ်ႈမႃး ထႆးၶဝ်ၶဝ်ႈမိူဝ်း ႁူမ်ႈၵၼ်ပဵၼ်သၢၵ်ႈသေႇမၼ်းဝႃႈ မိူင်းႁူမ်ႈတုမ်ၼႆႉ တေပဵၼ်မိူင်းၵတ်းယဵၼ်ၼေႃႈ။ ႁဝ်းတေပၵ်းတႃပႂ်ႉတူၺ်း ဢဝ်သၢၵ်ႈသေႇလၵ်းထၢၼ်မၼ်းမႃးပႂ်ႉတူၺ်းဝႃႈ ၽႂ်ၽိတ်းၽႂ်ထုၵ်ႇၼႃႇ။ သင်ဝႃႈမိူဝ်ႈၼၼ်ႉ လူင်းလၢႆးမိုဝ်း NCA ဝႆႉလႆႈမူတ်းၼႆ ပေႃးၵိုတ်းလူဝ်ႇၵိုတ်းၵူႈၸုမ်း ပေႃးတိုၵ်း လူဝ်ႇတိုၵ်းၵူႈၸုမ်း။ ပေႃးဝႃႈႁဝ်းလူင်းလၢႆးမိုဝ်း NCA လူင်းၵႂႃႇယဝ်ႉလႄႈ မၢၼ်ႈမႃးတိုၵ်းၼႆၵေႃႈ ၽွမ်ႉၵၼ်တိုၵ်းၵူႈၸုမ်းၸုမ်း။ မိူဝ်ႈၼၼ်ႉ မၼ်းပဵၼ်သဵၼ်ႈတၢင်း တႃႇတေဢဝ်ပေႉသိုၵ်းမၢၼ်ႈ ၼႂ်းၵၢၼ်မိူင်းၵၢၼ်သိုၵ်းၶဝ်။ ပိူၼ်ႈၵေႃႈႁူႉၸွမ်းႁဝ်းမိူဝ်ႈၼၼ်ႉ။ ၵူၺ်းၵႃႈဝႃႈ ထႅင်ႈၽၢႆႇသမ်ႉ လူင်းလၢႆးမိုဝ်း NCA ၼႆႉ ပဵၼ်ၶိူင်ႈမိုဝ်းမၢၼ်ႈၵူၺ်း။ ဢၼ်ၼၼ်ႉၵေႃႈ ယွၼ်ႉပိူဝ်ႈ NCA ထႅင်ႈတီႈတေမႃးႁူမ်ႈၵၼ်ၼႆႉ ပေႃးမၼ်းလီ ႁဝ်းၵေႃႈလႆႈၸွမ်းၵၼ်၊ ပေႃးဢမ်ႇလီ မႃးႁူမ်ႈၵၼ်တိုၵ်း ထႅင်ႈတီႈတေဝႃႈၸိူင်ႉၼၼ် ဢမ်ႇၸႂ်ႈ။ ၶဝ်ၵေႃႈလူင်းလၢႆးမိုဝ်း NCA ပဵၼ်ၸႂ်မၢၼ်ႈႁဝ်းၼႃႇ။ ယွၼ်ႉပိူဝ်ႈၶဝ်ၵေႃႈႁူမ်ႈမၢၼ်ႈလႄႈ ႁဝ်းလူဝ်ႇတိုၵ်းပႅတ်ႈၶဝ်။ ၵမ်းလိုၼ်းသုတ်းမႃး ၵႂႃႇႁူမ်ႈမၢၼ်ႈၵေႃႈယဝ်ႉ ဢမ်ႇႁူမ်ႈမၢၼ်ႈၵေႃႈယဝ်ႉ ႁဝ်းလူဝ်ႇတိုၵ်းၼႃႇ လူဝ်ႇတိုၵ်းပႅတ်ႈမၢၼ်ႈၼႃႇ။ ဢၼ်မႃးပေႉၵိၼ်ႁဝ်းၼၼ်ႉ ဢမ်ႇၸႂ်ႈၵူၼ်းၶိူဝ်းႁဝ်းၼင်ႇၵၼ်၊ ဢမ်ႇၸႂ်ႈၸၢဝ်းၶိူဝ်းႁဝ်းၼင်ႇၵၼ်။ တူၺ်းၶႃႈလူး မိူၼ်ၸိူင်ႉၼင်ႇ ပဝ်ႉယူႇသႅင် တေၵႂႃႇလႂ် လႆႈလၵ်ႉၵႂႃႇလွမ်ၵႂႃႇၼႃႇ။ ယၢင်ႇၵုင်ႇၼႆႉ မႃးထိုင်လၢႆပွၵ်ႈၶႃႈ ဢမ်ႇႁူႉငေႃႈလႂ်၊ ၵူၺ်းၵႃႈဝႃႈ လႆႈလၵ်ႉၵႂႃႇလွမ်ၵႂႃႇ ပေႃးဝႃႈမၢၼ်ႈႁွင်ႉ တိုၵ်ႉဢမ်ႇႁတ်းမႃး။ ၼႂ်းမိူင်းတႆး 55 ဝဵင်းၵေႃႈ ယင်းပႆႇၸွတ်ႇသဵင်ႈၵူႈတီႈ။ ႁဝ်းၼႆႉ ပဵၼ်ၸဝ်ႈပဵၼ်ၶုၼ် ႁဵတ်းသိူဝ်ၵိၼ်ၼွၼ်း ပႂ်ႉထမ်ႈၼႃႇ။ မိူၼ်ၼၼ်ၵူၺ်း မိူၼ်ၸိူင်ႉၼင်ႇ ၽူႈၼမ်းတႆးၵူႈၸုမ်းၸုမ်းၵေႃႈ မိူၼ်ၵၼ်ၼႃႇ။ ၼႂ်းမိူင်းႁူမ်ႈတုမ်တူႁဝ်းၶႃႈၼႆႉ ၸဵတ်းမိူင်းၸဵတ်းတိူင်း ပႆႇၸွတ်ႇသဵင်ႈၵူႈဝဵင်းၼႃႇ။ ၵႄႈၼႃႇၵေႃႈ ယၢင်ႇၵုင်ႇ ၼေႇပျီႇတေႃႇ ဝဵင်းလိူဝ်ႇၼႆႉ ၶိုၼ်ႈမႃးၼႂ်းမိူင်းတႆး ဢမ်ႇႁူႉလၢႆၸႄႈဝဵင်း ယဝ်ႉၵႂႃႇၸၢၼ်ႈၼႃႇ။ မိူင်းယၢင်း မိူင်းၶၢင် မိူင်းၶျၢင်း ပဵၼ်ၸိူင်ႉႁိုဝ်ၼႆ ဢမ်ႇၸၢင်ႈၵႂႃႇ ယွၼ်ႉပိူဝ်ႈ ၵဝ်ၵူဝ်မႂ်း မႂ်းၵူဝ်ၵဝ် ၵဝ်ၵူဝ်မႂ်း မႂ်းၵူဝ်ၵဝ်။ ယွၼ်ႉပိူဝ်ႈၸိူင်ႉၼၼ်လႄႈ တွင်းဝႃႈ ပေႃးႁဝ်းၶႃႈမႃးတူၺ်းၸိူင်ႉၼႆၼႆ တႃႇၸၢဝ်းၶိူဝ်းတေပေႉသိုၵ်းမၢၼ်ႈၼႆႉ တိုဝ်ႉတၢင်းမၼ်းပၼ်မႃးလီၼႃႇၼႃႇ။ မိူၼ်ၸိူင်ႉၼင်ႇ ပွၵ်ႈၵမ်းၼႆႉၼႆႉ လီလိူဝ်ပိူၼ်ႈမူတ်းဢႃႈ။ ၼိုင်ႈ မၢၼ်ႈၼင်ႇၵၼ်မၢင်ၵၼ်ၼႆႉ တဵမ်တီႈဢႃႈ။ မၢၼ်ႈၼႆႉၵေႃႈ တိုၼ်းႁၢႆႉလိူဝ်ၸၢဝ်းၶိူဝ်းဢႃႈၼႃႇ။ မၢၼ်ႈၼင်ႇၵၼ်မၢင်ၵၼ်ၼႆႉ ဢၼ်ပဵၼ်ၵူၼ်းမိူင်းၵေႃႈ လုၵ်ႉၶိုၼ်ႈတေႃႇသူႈသၢၼ်ၶတ်းၼႂ်းမိူင်း၊ ဢၼ်ပဵၼ်ၵူၼ်းသိုၵ်းၵေႃႈ ယူႇၼႂ်းထိူၼ်ႇၼႂ်းၶဝ်တိုၵ်း၊ ဢၼ်ပဵၼ်သိုၵ်း ဢၼ်ယူႇဝႆႉၼႂ်းဝၢၼ်ႈၼႂ်းဝဵင်းၼႆႉ ဝၢင်းမၢၵ်ႇႁၢင်ႈမၢၵ်ႇၵၢင်မၢၵ်ႇ မီးတင်းၼမ်။ ၵူၺ်းၵႃႈ ဢမ်ႇမီးၽႂ်ၵႂႃႇၸွႆႈၶဝ်တႄႉတႄႉ။ ၶဝ်ၵေႃႈမီးတီႈယူႇၵမ်းၼႆႉၼႃႇ၊ ၶဝ်ၵေႃႈပၢႆႈမႃးယူႇၸွမ်းၸၢဝ်းၶိူဝ်း မႃးတိုၵ်းၵၼ်ၼႂ်းမိူင်းၸၢဝ်းၶိူဝ်း။ ၼႃႇ သိုၵ်းမၢၼ်ႈ ဢဝ်ၸၢဝ်းၶိူဝ်းမၢၼ်ႈၼင်ႇၵၼ် ၶိုၼ်းမႃးမၢင်ႇၼႃႇ မိူၼ်ၸိူင်ႉၼင်ႇ မိူင်းတႆးပွတ်းႁွင်ႇၼႆႉ မိူၼ်ၸိူင်ႉ ၼွင်ၶဵဝ်ဝႃႈ မိူင်းၵုတ်ႈဝႃႈ မိူင်းမိတ်ႈဝႃႈ တေႃႇ